မႂ်ႇသုင်ၶႃႈ မႂ်ႇသုင်ပေႃႈမႄႈပီႈၼွင်ႉတႆးၵေႃႉ ၽူႈထွမ်ႇငိၼ်းႁဝ်းၶဝ် ၵူႈၵေႃႉၵူႈၵူၼ်းၶႃႈ။ မႃးထွမ်ႇလၢႆးၵၢၼ်သြႃႇၸွမ်းၵၼ်ၶႃႈ။ လၢႆးၵၢၼ်သြႃႇၸိၼ်းသႄႇ တူၺ်းပေႇတၢင်ႇၵလႃးႁႃႈထၢတ်ႈ ၸတ်းႁူင်ၸုၺ်ႉ လႄႈ လၢႆးႁဵတ်းႁိူၼ်းႁဵတ်းယေး လၢႆးတႃးသီႁိူၼ်း လၢႆးႁဵတ်းၸိူင်ႉႁိုဝ်ႁႂ်ႈယူႇလႆႈမႅၼ်ႈၼႂ်းၵျၢမ်းပိုၼ်းလေႃးၵ ႁႂ်ႈထုၵ်ႇမႅၼ်ႈ တင်ႈတႄႇဢဝ် လွင်ႈႁဵတ်းႁိူၼ်း လွင်ႈယူႇလွင်ႈသဝ်း လွင်ႈၵႃႉလွင်ႈၶၢႆ တင်ႈတႄႇဢဝ်ႁဝ်းၵႂႃႇႁဝ်းပႆ ၼုင်ႈၶူဝ်းၸိူင်ႉႁိုဝ် ၵူႈပိူင်ၵူႈလွင်ႈ ႁဝ်းၶႃႈတေဢုပ်ႇလၢတ်ႈၶႆႈၵႂႃႇ ဝၼ်းဢိတ်းဝၼ်းဢွတ်း ႁႂ်ႈပေႃႈမႄႈပီႈၼွင်ႉၶဝ်လႆႈႁူႉဝႆႉ။ ပေႃးဝႃႈႁဝ်းႁူႉ ႁဝ်းတေလႆႈသတိ ႁဝ်းတေလႆႈသတိဝႆႉ။ ပေႃးႁဝ်းႁူႉ ႁဝ်းတေလႆႈသတိဝႆႉ။ ပေႃးဢမ်ႇမီးၽႂ်လၢတ်ႈ ၵွပ်ႈပိူဝ်ႈႁဝ်းဢမ်ႇႁူႉ ႁဝ်းဢမ်ႇလႆႈသတိဝႆႉ။ မီးသထေးၶဝ်မၢင်ၵေႃႉ ၶဝ်ၵေႃႈဝႃႈ သင်ႁဝ်းႁူႉတႄႉ ႁဝ်းတေလႆႈသတိ၊ ၵွပ်ႈပိူဝ်ႈႁဝ်းဢမ်ႇႁူႉ ႁဝ်းၵေႃႈဢမ်ႇလႆႈသတိ လႄႈမၼ်းပဵၼ်ၵႂႃႇ။ ပေႃးထိုင်မၼ်းပဵၼ်ၵႂႃႇ သထေးၶဝ်တေလၢတ်ႈၸိူင်ႉၼၼ်ၶႃႈ။ ၵွပ်ႈပိူဝ်ႈဝႃႈ မိူဝ်ႈမၼ်းပႆႇပဵၼ်သင်ၼႆႉ ၼႂ်းပီၼႆႉ ဝၼ်းလႂ် ၵူၼ်းၵိူတ်ႇပီသင် လူဝ်ႇလႆႈသတိၸိူင်ႉႁိုဝ်လၢႆလၢႆ၊ လွင်ႈသတိ မီးတီႈလႂ် မိူဝ်ႈလႂ် ၼႆ ႁဝ်းတေလႆႈႁူႉဝႆႉ။ ပေႃးဝႃႈ ၽႂ်လႂ်ၵိူတ်ႇပီၼႆႉ တေလၢပ်ႈလီ တေၸူဝ်ႈလီ တေၵၢမ်ႇလီ ၼႆၵေႃႈ ႁဝ်းတေလႆႈၶတ်းၸႂ်ႁဵတ်း ၼႃႈၵၢၼ်တႃငၢၼ်းႁဝ်း။ ၼိုင်ႈႁဝ်းၵႆႉ ၼိုင်ႈႁဝ်းတေလႆႈမီးငိုၼ်းၼမ်၊ ၼိုင်ႈႁဝ်းၵႆႉ ၼိုင်ႈႁဝ်းၶတ်းၸႂ် ႁဝ်းၼိုင်ႈၶႅၼ်းတေလႆႈၼမ်၊ ၼိုင်ႈႁဝ်းၶတ်းၸႂ် ၼႃႈၵၢၼ်ႁဝ်းၼိုင်ႈၶႅၼ်း ၶိုၼ်ႈယႂ်ႇမႂ်ႇသုင်ထႅင်ႈ။ ၵွပ်ႈပိူဝ်ႈၸိူင်ႉၼၼ် ပေႃးႁဝ်းႁူႉဝႆႉ ဢမ်ႇဝႃႈလွင်ႈသင် ႁဝ်းတေလႆႈႁဵတ်း လွင်ႈမႅၼ်ႈမဵဝ်းမၼ်း ၼႂ်းၵျၢမ်းပိုၼ်းလေႃးၵ။ သင်ဝႃႈၸူဝ်ႈႁဝ်းဢမ်ႇလီ ပိူၼ်ႈဝႃႈပီသူင်းဝႃႈ ပီၼၼ်ႉဝႃႈ ပီၼႆႉဝႃႈၼႆ ပေႃးႁဝ်းဢမ်ႇလီ ႁဝ်းၵေႃႈလႆႈသတိဝႃႈ ပီၼႆႉၼႆႉလႆႈသတိ၊ သြႃႇၶဝ်ပၼ်သတိဝႆႉ လူဝ်ႇလႆႈသတိ။ မၢင်ၵေႃႉၵေႃႈသတိတီႈၼမ်ႉ၊ မၢင်ၵေႃႉၵေႃႈသတိတီႈလွႆ တင်းၼမ်ႉတင်းလွႆ၊ မၢင်ၵေႃႉၵေႃႈသတိလွင်ႈလၢတ်ႈၸႃ၊ မၢင်ၵေႃႉသတိလွင်ႈၽိုၼ်းၾႆး လွင်ႈသုမ်းၶူဝ်းလဵင်းၸၵ်းၵႃႈ။ ပေႃးဝႃႈသြႃႇၶဝ်လႆႈလၢတ်ႈဝႆႉ ၵူၼ်းၵိူတ်ႇပီၼႆႉ လႆႈသတိၸိူင်ႉၼႆၸိူင်ႉၼႆၼႆ ပေႃးႁဝ်းၶႃႈလႆႈသတိဝႆႉ မၼ်းၵေႃႈဢမ်ႇပဵၼ်၊ ပေႃးႁဝ်းသတိမၼ်းၵေႃႈဢမ်ႇပဵၼ်။ သင်ဝႃႈ မၢတ်ႈတေႃႇတသ ၵိုင်ႉၵၢင်ႉလႄႈ မၼ်းပဵၼ်ၵႂႃႇ ၵိုင်ႉၵၢင်ႉၼႆၵေႃႈ မၼ်းၵေႃႈဢမ်ႇၸဵပ်းဢမ်ႇၼႃႇ ၵွပ်ႈပိူဝ်ႈႁဝ်းမီးတၢင်းသတိ။ မိူၼ်ၼင်ႇပိူၼ်ႈတၵ်ႉဝႃႈ ၶူဝ်းလဵင်းတေႁၢႆၼႃႇ၊ ၶူဝ်းလဵင်းတေႁၢႆ၊ ၵပဝ်ႇငိုၼ်းတေႁၢႆ၊ မိုဝ်းထိုဝ်တေႁၢႆၼႃႇ။ ပေႃးၵႂၢမ်းတႆးႁဝ်းၵေႃႈဝႃႈ ထူင်ၸၢင်ႈႁၢႆ၊ ၶူဝ်းၸၢင်ႈႁၢႆ၊ ၽူင်းၸၢင်ႈႁၢႆ၊ မဵဝ်းမီးၵႃႈမီးၶၼ်ၸၢင်ႈႁၢႆ ဝႆႉသတိ။ ပေႃးဝႃႈသြႃႇၶဝ်တၵ်ႉဝႆႉၸိူင်ႉၼၼ် ႁဝ်းၵေႃႈသတိ၊ ပေႃးႁဝ်းသတိ မၼ်းၵေႃႈဢမ်ႇႁၢႆ ၵွပ်ႈပိူဝ်ႈႁဝ်းမီးသတိဢႃႉၼႃႇ။ ၵမ်ႈၼမ်မၼ်းၵႆႉလႆႈယိၼ်း သထေးၶဝ်လၢတ်ႈဝႃႈ သင်ႁူႉႁဝ်း လႆႈႁူႉဝႆႉတႄႉ ႁဝ်းသတိမၼ်းၵေႃႈတေဢမ်ႇပဵၼ်ၼႃႇ။ ၵွပ်ႈပိူဝ်ႈဝႃႈ ပိူၼ်ႈၵႆႉလၢတ်ႈၵႂၢမ်းၸိူင်ႉၼၼ် ႁဝ်းၵေႃႈဢဝ်မႃးလွင်ႈသတိ ဢၼ်ဝႃႈၼၼ်ႉ မၼ်းၸွႆႈႁဝ်းလႆႈၼႃႇ။ ပေႃးဝႃႈသြႃႇလၢတ်ႈဝႆႉ ၵေႃႈမိူၼ်ၸိူင်ႉၶဝ်ပၼ်သတိႁဝ်း၊ ႁဝ်းသမ်ႉလူဝ်ႇလႆႈသတိတေႃႇၵႂႃႇ ၶၢဝ်းတၢင်း 1 ပီ။ ၶၢဝ်းတၢင်းၼႂ်းပီၼႆႉ ၽႂ်လႂ်တေပဵၼ်ႁိုဝ် မိူၼ်ၼင်ႇသြႃႇၸိၼ်းသႄႇႁေႃးဝႆႉ ၽႂ်လႂ်တေပဵၼ်ၵၢမ်ႇ ၽႂ်လႂ်တေပဵၼ်ၵူၼ်းၵၢမ်ႇလီ လၢပ်ႈလီၼႂ်းပီၼႆႉ၊ ၽႂ်လႂ်တေပဵၼ်ၵူၼ်းၵုသူဝ်ႇလီ လၢပ်ႈလီတႄႉတႄႉၼႂ်းပီၼႆႉ လႄႈ ၽႂ်လႂ်တေလႆႈပဵၼ်ၵူၼ်းဢၼ်လႆႈသတိၼႂ်းပီၼႆႉ ၼႆႉၵေႃႈပိူၼ်ႈလၢတ်ႈဝႆႉ။ ယဝ်ႉၵေႃႈလွင်ႈႁိူၼ်းယေးၼႆႉၵေႃႈ သြႃႇၸိၼ်းသႄႇလၢတ်ႈဝႆႉဝႃႈ ၼႃႈတၢင်းတူၵ်း လႆႈသတိၸိူင်ႉၼႆၸိူင်ႉၼႆ ယႃႇပေယႃႉ ယႃႇပေမေးၼႃႇ။ ၼႃႈတၢင်းႁွင်ႇပဵၼ်ၸိူင်ႉၼႆ ၼႃႈတၢင်းၸၢၼ်းပဵၼ်ၸိူင်ႉၼႆ ၼႃႈတၢင်းဢွၵ်ႇပဵၼ်ၸိူင်ႉၼႆ ဢၼ်ၼႆႉၵေႃႈႁဝ်းဝႃႈမီးၽူႈပၼ်သတိဝႆႉ။ သင်ဝႃႈႁဝ်းလူဝ်ႇလႆႈၵုမ်းႁိူၼ်းမေးႁိူၼ်း တေႃႇႁိူၼ်း ဢၼ်မၼ်းႁွင်ႉဝႃႈ တေႃႇတိူမ်းမၼ်းႁႃႉ မေးပတႅင်းပွၵ်ႈႁႃႉ မေးပွင်ႇမေးႁူးႁႃႉ မေးၼုၼ်ႉမေးၼႆႉႁႃႉၼႆ ပေႃးလူဝ်ႇမေးၼႆ ႁဝ်းဝႃႈ ၽၢႆႇလႂ်လူဝ်ႇလႆႈသတိၼႆၼေႃႈ။ ပေႃးႁဝ်းလႆႈႁူႉဝႆႉ ၵေႃႈမီးသတိဢႃႉၼေႃႈ တၼ်ႇႁႃႇ။ ဢေႃႈၶႃႈ မိူဝ်ႈလဵဝ် သြႃႇၸိၼ်းသႄႇတၼ်းၼေႃႈ ၵေႃႈယွၼ်းၽိတ်ႈမွၵ်ႇ သြႃႇၸိၼ်းသႄႇ ၶဝ်ႈမႃးၼႂ်းလၢႆးၵၢၼ် ဢုပ်ႇၸွမ်းပေႃႈမႄႈပီႈၼွင်ႉၶဝ်ၶႃႈ။ ၽိတ်ႈမွၵ်ႇ ၶူးမိူင်းလီ သိုပ်ႇၶေႃႈထၢမ်လႆႈၶႃႈ။ ဢေႃႈ မႂ်ႇသုင်ၶႃႈ ၶူးမိူင်းလီ။ မႂ်ႇသုင်ၶႃႈ ပေႃႈမႄႈပီႈၼွင်ႉ ဢူၺ်းၵေႃႉလီ ၽူႈထွမ်ႇငိၼ်းႁဝ်းၶႃႈ တင်းမူတ်းတင်းသဵင်ႈၶႃႈၼေႃႈ။ မႂ်ႇသုင်ၶႃႈ ၽိတ်ႈမွၵ်ႇ ၶူးမိူင်းလီ သိုပ်ႇၶေႃႈထၢမ်လႆႈၶႃႈၼေႃႈ။ ဢေႃႈၶႃႈ မႂ်ႇသုင်ၶႃႈ။ ႁူဝ်ၶေႃႈၼႄႉၼမ်း ပေႃႈမႄႈပီႈၼွင်ႉ ဢူၺ်းလီ ၽူႈထွမ်ႇငိၼ်းႁဝ်းၶဝ် ၵူႈၵေႃႉၵူႈၵူၼ်းၶႃႈ။ ၼႆႉပဵၼ်လၢႆးၵၢၼ်ၸိၼ်းသႄႇ မိူဝ်ႈၼႆႉဝၼ်းထီႉ 27၊ 1 လိူၼ်၊ 2020 ၶႃႈ။ ဢွၵ်ႇလၢႆးၵၢၼ်ၵူႈဝၼ်း ၶၢဝ်းယၢမ်း 7 မူင်းထိုင် 9 မူင်းၶႃႈ ပေႃႈမႄႈပီႈၼွင်ႉၶဝ်။ ထၢမ်တွပ်ႇပၼ်ႁႃ ၵူႈလွင်ႈလွင်ႈ တေလီထႆႇၸႅင်ႈၸႅင်ႈလႅင်းလႅင်းၼႆၶႃႈ။ ႁူဝ်ၶေႃႈဢၼ်ႁဝ်းၶႃႈ ႁၢင်ႈႁႅၼ်းတႃႇတေထၢမ် မီးၼင်ႇပႃႈတႂ်ႈၼႆၶႃႈ။ ၶေႃႈထီႉၼိုင်ႈ ထၢမ်ဝႃႈ ၼႂ်းဝၼ်းမိူဝ်ႈၽုၵ်ႈ ပဵၼ်ဝၼ်းတူဝ်သတ်းဢီႈသင်လၢႆလၢႆ ဢၼ်ဢမ်ႇထုၵ်ႇဢမ်ႇမႅၼ်ႈၵၼ်ၼၼ်ႉၶႃႈ။ ၼႂ်းဝၼ်းမိူဝ်ႈၽုၵ်ႈၶႃႈၼေႃႈ ပေႇတၢင်ႇသြႃႇသိၼ်းသႄႇ ပိူၼ်ႈႁွင်ႉဝႃႈပဵၼ်ဝၼ်းမႃႉ။ ဝၼ်းမႃႉဢမ်ႇမႅၼ်ႈၵၼ်တင်းၼူ။ ၵွပ်ႈၼၼ် ၽႂ်ၵိူတ်ႇပီၼူ လိူၼ်ၼူ ဝၼ်းႁိုဝ် ဢမ်ႇၼၼ်ၵေႃႈ ယၢမ်းၼူၼႆတႄႉ လူဝ်ႇလႆႈဝႆႉသတိ တွၼ်ႈတႃႇၼႂ်းဝၼ်းမိူဝ်ႈၽုၵ်ႈၼၼ်ႉၼႆၶႃႈ ပီႈၼွင်ႉၶဝ်ၶႃႈၼေႃႈ။ လွင်ႈၼူလႄႈမႃႉဢမ်ႇမႅၼ်ႈၵၼ်ၼႆႉ ယင်းမီးထႅင်ႈ။ မိူဝ်ႈႁူဝ်ပီၼႆႉ ႁဝ်းသြႃႇသိၼ်းသႄႇလၢတ်ႈဝႃႈ ၽႂ်ၵိူတ်ႇပီမႃႉ လိူၼ်မႃႉ ဝၼ်းမႃႉ ယၢမ်းမႃႉၼႆ လူဝ်ႇလႆႈဝႆႉသတိၼႆ ႁဝ်းမႃး ပွၵ်ႈၶိုၼ်းမႃးယွၼ်ႉတူၺ်းတူၺ်းၶႃႈလူး ပီႈၼွင်ႉၶဝ်ၶႃႈ။ သူၸဝ်ႈတေႁၼ်ၽႂ်ၽွင်ႈၼႆ သမ်ႉမီးၼႆမဵဝ်း လၢတ်ႈ ဢၼ်ၼၼ်ႉတွင်းၵၼ်ၼႃႇ။ မိူဝ်ႈၸမ်တေသဵင်ႈပီၼႃႇ မိူဝ်ႈဝၢႆးသေ 22 23 ဢၼ်ႁဝ်းဝႃႈ ႁႅင်းထၢတ်ႈလႅၵ်ႈလၢႆႈယဝ်ႉၼႆၼၼ်ႉ မႄႈၶွင်တႃႇရႃႇ ပေႃးတွင်းၽိတ်းၼႆ တေပဵၼ် ဢီႈသင် သႃႇၶူင်းသႃႇၶိတ်ႉၼႆႉၼႃႇ၊ ပေႃးဢမ်ႇၸႂ်ႈၵေႃႈ တေပဵၼ်ဢီႈသင် ၸိုဝ်ႈၶိတ်ႉၶိတ်ႉၼႆႉၼႃႇ၊ ပဵၼ်မႄႈၶွင်တႃႇရႃႇ။ တႃႇရႃႇၵေႃႉၼၼ်ႉ မၼ်းၵိူတ်ႇပီမႃႉၶႃႈ။ ၵမ်း ႁဝ်းတူၺ်းၸူးတႃႇရႃႇၵၼ် ႁဝ်းမီးဝႆႉၼႂ်းၼႆႉၼေႃႈ။ ၵမ်း ပေႃးဢမ်ႇတွင်း ဢၼ်ႁဝ်းၶႂ်ႈလၢတ်ႈတႄႉဝႃႈ ၽႂ်ၵိူတ်ႇပီမႃႉ ဢၼ်ႁဝ်းလႆႈတၵ်ႉဝႃႈ တေမီးပၼ်ႁႃ မႄႈတေမီးပၼ်ႁႃ ဢမ်ႇၼၼ်ၵေႃႈ ၸူဝ်ႈၸဝ်ႈၵဝ်ႇၵေႃႈ တေမီးပၼ်ႁႃၼႆၼႆႉ မၼ်းပဵၼ်ဢဝ်ၶႃႈၼေႃႈ ပဵၼ်ဢဝ်။ မိူဝ်ႈၼႆႉၵေႃႈ ၶိူင်ႈမိၼ် ႁႄႇလီႇၶွပ်ႉတႃႇ တူၵ်းၶႃႈၼေႃႈ။ ၵမ်း တေႃႈ ၼႆႉ ပီႈၼွင်ႉၶဝ်ၶႃႈၸဝ်ႈဢႃႉ ၸႃႇၶရိတ်ႉ ယႅမ်ႇၼၢမ်ႇၼႆၼႃႇ၊ ၸႃႇၶရိတ်ႉ ယႅမ်ႇၼၢမ်ႇၼႆႉ ၵိူတ်ႇပီမႃႉ လိူၼ်မႃႉ ဝၼ်းမႃႉ ပီႈၼွင်ႉၶဝ်ၶႃႈ။ မႃႉသၢမ်တူဝ် ၼႂ်းတူင်ႇၶွင်မၼ်း ၼႂ်းၸူဝ်ႈၶွင်မၼ်းၼၼ်ႉၼႃႇ။ ၵွပ်ႈၼၼ်ၼႃႇ မႄႈၵွႆတင်ႈတႄႇ လႅၵ်ႈလၢႆႈႁႅင်းထၢတ်ႈ ၼႂ်းပီမႃႉၵေႃႈ မႄႈၵွႆၵမ်းလဵဝ်ၶႃႈ မႄႈတၢႆ။ ယဝ်ႉၵေႃႈ ႁဝ်းမႃးတူၺ်းထႅင်ႈၵေႃႉၼႆႉ ၸိုဝ်ႈသင်ၼႆ ထႅင်ႈၵေႃႉၸိုဝ်ႈသင်ၶႃႈ သေႃးရယုတ်ႉ သုထၼၸိၼ်ႇတႃႇ ဢၼ်ပဵၼ်ၼၵ်ႉၶၢဝ်ႇၼၼ်ႉၼႃႇ မၼ်းၵိူတ်ႇပီသင်ၶႃႈ မၼ်းၵေႃႈၵိူတ်ႇပီမႃႉ။ ၶဝ်ႈထွင်ႇၵႂႃႇမိူဝ်ႈဝႃးမၼ်းသိုၼ်းၼႆႉၶႃႈ ၶဝ်ႈထွင်ႇမိူဝ်ႈဝႃးသိုၼ်းၼႆႉ လွင်ႈလႆႈသူမ်ႈၼႃႇ ပီႈၼွင်ႉၶဝ်တူၺ်းၶႃႈ။ ၵႂႃႇပိုတ်ႇပၼ်ၸမ်ဢိတ်း ပီႈၼွင်ႉၶဝ်တေလႆႈႁၼ်ဝႃႈ ၸႂ်ႈတႄႉၼႆ ပီႈၼွင်ႉၶဝ်တူၺ်းၼႆႉၼႃႇ ၵေႃႉၼႆႉပဵၼ်ၽႂ်ၶႃႈ ၸွင်ႇႁူႉ။ သေႃးရယုတ်ႉ သုထၼၸိၼ်ႇတႃႇ ၵိူတ်ႇပီသင်ၶႃႈ ၵိူတ်ႇပီမႃႉၶႃႈ ၼႃႇ ၵိူတ်ႇပီမႃႉၼႆႉ လႅင်ၸၢင်ႉႁၢင်ႈၼႆႉ ပီမႃႉ ၵွႆဢဝ်ၶႃႈ ၶဝ်ႈထွင်ႇဢဝ်ၶႃႈ ဝႃႈမၼ်းသိုၼ်းၼႆႉ ၼႃႇ ႁဝ်းလၢတ်ႈမိူဝ်ႈတူၼ်ႈပီၼႃႇ တႄႇမိူဝ်ႈမၼ်းပႆႇၵိူတ်ႇၶႃႈၼႃႇ ႁဝ်းလၢတ်ႈ ဝႃႈၵူၼ်းပီမႃႉတေမီးပၼ်ႁႃ ၼႃႇ။ ၵမ်းၼႆႉ ႁဝ်းတေမႃးတူၺ်းဢၼ်ပဵၼ် ၼႆႉၶႃႈ ၸႃႇၶရိတ်ႉ ယႅမ်ႇၼၢမ်ႇၼႃႇ ၵိူတ်ႇပီမႃႉ လိူၼ်မႃႉ ဝၼ်းမႃႉ မႄႈတၢႆဢႃႉ။ ပေႃးဝႃႈမၼ်းလႅၵ်ႈႁႅင်းထၢတ်ႈၼႂ်းပီၼႆႉၵေႃႈ မႄႈတၢႆမၼ်းၼေႃႈ တၢႆမိူဝ်ႈပၢႆပီဢႃႉ လႅၵ်ႈႁႅင်းထၢတ်ႈမိူဝ်ႈထီႉ 22 23 ထၼ်ဝႃး ၸႃႇၶရိတ်ႉ ယႅမ်ႇၼၢမ်ႇၵေႃႈ မႄႈတၢႆ။ ယဝ်ႉ ၽႂ်ထႅင်ႈၶႃႈ တႃႇရႃႇဢၼ်ဢွၵ်ႇၶၢဝ်ႇမိူဝ်ႈၼႆႉၼႆႉ တႃႇရႃႇဢၼ်ဢွၵ်ႇၶၢဝ်ႇမိူဝ်ႈၼႆႉၼႆႉ လႄႈယွၼ်းထူဝ်းရသပ်းၶူးမိူင်းလီဢေႃႈ တေတူၺ်းတႃႇရႃႇဢၼ်ဢွၵ်ႇၶၢဝ်ႇမိူဝ်ႈၼႆႉ။ လၢတ်ႈၵၼ်ၵေႃႈလႆႈၼႃႇ ပူၼ်ႉတေႃႇတၢင်းတတ်းၸိုဝ်ႈၵၼ်ၼႃႇ။ ဢေႃႈ ဢူဝ်ႇၶေႇ ဢူဝ်ႇၶေႇ ၼႃႇ။ ဢေႃႈ ၵေႃႈပဵၼ်ဝႃႈ တႃႇရႃႇမိူဝ်ႈၼႆႉၼႃႇ ဢၼ်ပဵၼ်လဵၼ်ႈပၢတ်ႉသၵဵတ်ႉပွၼ်း ဢၼ်တီႈတူပ်းပၢပ်ႉပၢပ်ႉၼၼ်ႉၼႃႇ မၼ်းၵေႃႈၵိူတ်ႇပီမႃႉၶႃႈ။ ႁႄႇလီႇၶွပ်ႉတႃႇမၼ်းတူၵ်း တူၵ်းမိူဝ်ႈၼႆႉၼႃႇ တူၵ်းဝၼ်းထီႉ 26 မိူင်းၼွၵ်ႈ ၵူၺ်းၵႃႈ မၼ်းပဵၼ်ဝၼ်းထီႉ 27 ၶွင်ႁဝ်း မၼ်းပဵၼ်ၶိင်ႇဝၼ်းထီႉ 27 ၵေႃႈမိူဝ်ႈၼႆႉလႄႈ ဢဝ်ငၢႆႈငၢႆႈ မိူဝ်ႈၼႆႉ မၼ်းတူၵ်း ၼႂ်းၶိူင်ႈႁႄႇလီႇၶွပ်ႉတႃႇၼၼ်ႉ မီးၵူၼ်းလၢႆၵေႃႉၼႆတႄႉ မႃးဢၢၼ်ႇ ၼပ်ႉႁူဝ်သိပ်းၼႃႇ ၼမ် လၢႆၵေႃႉ ပႅတ်ႇၵေႃႉၵေႃႈ 10 ၵေႃႉၵေႃႈ လိုမ်းဢႃႈ။ ၵေႃႈ ဢၼ်ၼၼ်ႉၼၼ်ႉၼႆႉ ပႃးတူဝ်မၼ်းႁေ ပႃးလုၵ်ႈယိင်းသၢဝ်မၼ်းၵေႃႉၼႆႉ ၶိူင်ႈမိၼ်တူၵ်းတၢႆပႅတ်ႈ။ ဢၼ်ၼႆႉ ၵူၼ်းၵိူတ်ႇပီမႃႉလၢႆလၢႆ ပီႈၼွင်ႉၶဝ်ၶႃႈ။ ပီမႃႉ လိူၼ်မႃႉ ဝၼ်းမႃႉ ပီမႃႉ လိူၼ်မႃႉ ဝၼ်းမႃႉ ယၢမ်းမႃႉ လၢႆလၢႆ။ ပေႃးမိူၼ်ႁဝ်းဝႃႈၼႃႇ ပေႃးၵိူတ်ႇပီမႃႉၵေႃႈ မီးပၼ်ႁႃတီႈမႄႈ တီႈႁိူၼ်း ဢမ်ႇၼၼ်ၵေႃႈ ၽေးၵိုင်ႉၵၢင်ႉ ဢၼ်ဢွၵ်ႇၶၢဝ်းတၢင်းၵႆ။ ပေႃးလိူၼ်မီးတူဝ်သတ်းမႃႉၼႃႇ ၵေႃႈမီးပၼ်ႁႃလိူင်ႈငၢၼ်း တေမီးၵၢၼ်လႅၵ်ႈလၢႆႈ ပိၼ်ႇၵၢၼ်ပိၼ်ႇငၢၼ်း ၶၢႆႉတီႈၶၢႆႉတၢင်း ႁိုဝ် ၵၢၼ်ငၢၼ်းတီႈႁဵတ်းယူႇ မၼ်းမီးပၼ်ႁႃ။ ယဝ်ႉၵေႃႈ ပေႃးမီးမႃႉတီႈဝၼ်း ပေႃးပဵၼ် ပၢဝ်ႇပဵၼ်သၢဝ်ၵေႃႈ ၵႆႉၽိတ်းၵႆႉထဵင်ၵၼ် ၸၢင်ႈလႆႈလိူၵ်ႈၵၼ်၊ ပေႃးပဵၼ်ၽူဝ်မေးၵေႃႈ ၸၢင်ႈလႆႈပႅတ်ႈၵၼ်ၼႃႇ ၵေႃႈၸၢင်ႈလႆႈပေႃႉလႆႈထုပ်ႉ လႆႈၽိတ်းလႆႈထဵင်ၵၼ်ၼႃႇ မီးသူပ်းမီးသဵင်ၵၼ်။ ပေႃးယူႇတီႈယၢမ်းၼႃႇ ၵေႃႈလုၵ်ႈလႆႈပေႃႉလုၵ်ႈပေႃႉတဝ်ႈ ဢမ်ႇၼၼ်ၵေႃႈ လုၵ်ႈဝႃႈယၢပ်ႇလိူဝ်ၵႂၢမ်း လႆႈပွင်ႉလႆႈလႃႇၵၼ်ၼႃႇ။ ယဝ်ႉၵေႃႈ ဢမ်ႇၼၼ်ၵေႃႈ လွၵ်းလၢႆးပၢႆးဝူၼ်ႉၼႃႇ ႁဝ်းဝူၼ်ႉၼၼ်ႉ မၼ်းၽိတ်းၵႂႃႇသဵင်ႈမူတ်းၼႃႇ ႁဝ်းဝူၼ်ႉၼၼ်ႉလႄႈၵေႃႈ မၼ်းၸႂ်ႈၵႂႃႇသဵင်ႈမူတ်း မၼ်းတေႃႇတသႃႇ ဢၢႆႈပေႃႇပဵၼ်မႃးၼႃႇ ဢမ်ႇထၢင်ႇလႆႈပဵၼ်မႃးၼၼ်ႉ ပီႈၼွင်ႉၶဝ်။ ၵွပ်ႈၼၼ်ၼႆႉ ႁဝ်းလၢတ်ႈဝႆႉ တိူၼ်းဝႆႉ ပေႃးၶိုၼ်းၵႂႃႇထွမ်ႇၶိုၼ်းတၢင်းလင်ၶႃႈ ပေႃးၽွမ်ႉတွင်း။ ၵူၺ်းၵႃႈ ၵမ်းမႃး ပေႃးဝႃႈႁဝ်းတူၺ်းလွင်ႈလၢႆးၵၢၼ်ပရၸမ်ဝၼ်းယဝ်ႉၼႆ တေႁႂ်ႈထူဝ်းၶဝ်ႈမႃးထၢမ်ဝႃႈ ပဵၼ်ၵူၼ်းထၢတ်ႈသင်ၼႆၶႃႈၼေႃႈ ပီႈၼွင်ႉၶဝ်။ ယဝ်ႉၵေႃႈ ပေႃးဝႃႈမီးၶၢဝ်းယၢမ်းၵေႃႈ တေတူၺ်းပႃးတူဝ်သတ်းၵႃႈဝႃႈ ပဵၼ်ၵူၼ်းပီသင်ၼႆ တေလႆႈႁူႉတူဝ်ဝႆႉၼႃႇ ပီႈၼွင်ႉၶဝ်ၶႃႈ။ ဢဝ် ပီႈၶူးမိူင်းလီ သိုပ်ႇၶေႃႈထၢမ်ၶႃႈ။ ဢေႃႈၶႃႈ ၵမ်းၼႆႉ သိုပ်ႇၶေႃႈထၢမ် ၶေႃႈထီႉသွင်ၶႃႈ။ ၼႂ်းဝၼ်းမိူဝ်ႈၽုၵ်ႈ ပဵၼ်ဝၼ်းထၢတ်ႈဢီႈသင်ၶႃႈ။ ၼႂ်းဝၼ်းမိူဝ်ႈၽုၵ်ႈၼၼ်ႉၶႃႈၼေႃႈ ပီႈၼွင်ႉၶဝ်ၶႃႈၼႃႇ ပဵၼ်ဝၼ်းထၢတ်ႈၶမ်းယႂ်ႇၼႃႇၶႃႈ ပီႈၼွင်ႉၶဝ်ၶႃႈၼေႃႈ။ ဢေႃႈၶႃႈ သိုပ်ႇၶေႃႈထၢမ် ၶေႃႈထီႉသၢမ်ၶႃႈ။ ထၢမ်ဝႃႈ ၼႂ်းဝၼ်းမိူဝ်ႈၽုၵ်ႈ ထုၵ်ႇလီသႂ်ႇသိူဝ်ႈၶူဝ်းသီသင်ၶႃႈ။ ပေႃးၵူၼ်းၸိူဝ်းဢၼ် ထၢတ်ႈၸႂ်တူၵ်း ႁႅင်းၸႂ်တူၵ်း ဢမ်ႇၼၼ်ၵေႃႈ ၵူၼ်းၸိူဝ်းဢၼ်ပၢႆးယူႇလီၶဝ် ယုပ်ႈယွမ်းၸိူဝ်းၼၼ်ႉၶႃႈ။ ဢူဝ်ႇၶေႇ ထုၵ်ႇလီသႂ်ႇသိူဝ်ႈၶူဝ်းသီၶၢဝ် မိူၼ်ၶူးမိူင်းလီသႂ်ႇၼႆႉၶႃႈၼေႃႈ။ ယဝ်ႉၵေႃႈ သီငိုၼ်းႁိူဝ်ႈႁိူဝ်ႈ သီၶမ်းႁိူဝ်ႈႁိူဝ်ႈ ၸွမ်းၼၼ်ႉၶႃႈ ပီႈၼွင်ႉၶဝ်ၶႃႈ။ ဢေႃႈၶႃႈ သိုပ်ႇၶေႃႈထၢမ် ၶေႃႈထီႉသီႇၶႃႈ။ ထၢမ်ဝႃႈ ၼႂ်းဝၼ်းမိူဝ်ႈၽုၵ်ႈ ထုၵ်ႇလီသႂ်ႇသိူဝ်ႈၶူဝ်းသီသင်ၶႃႈ။ သင်ၶႃႈ ႁႂ်ႈပိူၼ်ႈႁၵ်ႉပိူၼ်ႈပႅင်းႁဝ်း ႁႂ်ႈပိူၼ်ႈမီးမဵတ်ႉတႃႇတီႈႁဝ်းၼႆၶႃႈ။ ဢေႃႈၶႃႈ ထုၵ်ႇလီသႂ်ႇသိူဝ်ႈၶူဝ်းဢၼ်ပဵၼ်သီသူမ်ႈ သီၾႃႉ သီလမ်ၼႆၶႃႈ ပီႈၼွင်ႉၶဝ်ၶႃႈၼေႃႈ။ ဢေႃႈၶႃႈ ၵမ်းၼႆႉ သိုပ်ႇၶေႃႈထၢမ် ၶေႃႈထီႉႁႃႈၶႃႈ။ ထၢမ်ဝႃႈ ၼႂ်းဝၼ်းမိူဝ်ႈၽုၵ်ႈ ထုၵ်ႇလီသႂ်ႇသိူဝ်ႈၶူဝ်းသီသင်ၶႃႈ။ ပေႃးၶႂ်ႈၵႃႉဢွင်ႇၶၢႆမၢၼ် ၶၢႆသင်ၵေႃႈ မီးသုၼ်ႇမီးလၢပ်ႈၼႆၶႃႈ။ ဢေႃႈၶႃႈ ထုၵ်ႇလီသႂ်ႇသိူဝ်ႈၶူဝ်းဢၼ်ပဵၼ်သီၶွင်ႇ ယဝ်ႉၵေႃႈ သီလႅင် ယဝ်ႉၵေႃႈ သီၵမ်ႇမွၵ်ႇမၢၵ်ႇၶိူဝ်ၼၼ်ႉၼႆၶႃႈ ပီႈၼွင်ႉၶဝ်ၶႃႈ။ သိုပ်ႇၶေႃႈထၢမ် ၶေႃႈထီႉႁူၵ်းၶႃႈ။ ထၢမ်ဝႃႈ မိူဝ်ႈၽုၵ်ႈ ထုၵ်ႇလီဢွၵ်ႇႁေႃဢွၵ်ႇႁိူၼ်း ၵႂႃႇၸူးၽၢႆႇတၢင်းလႂ်ၶႃႈ။ ပေႃးၶႂ်ႈမီးမဵတ်ႉတႃႇလီ ၽီသၢင်သတ်းၵူၼ်းႁၵ်ႉႁဝ်းၼႆၶႃႈ။ ဢေႃႈၶႃႈၼေႃႈ ထုၵ်ႇလီၵႂႃႇၸူး ၸဵင်ႇႁွင်ႇဝၼ်းတူၵ်းၼႆၶႃႈ ပီႈၼွင်ႉၶဝ်ၶႃႈၼေႃႈ။ ဢေႃႈၶႃႈ သိုပ်ႇၶေႃႈထၢမ် ၶေႃႈထီႉၸဵတ်းၶႃႈ။ ထၢမ်ဝႃႈ ၼႂ်းဝၼ်းမိူဝ်ႈၽုၵ်ႈ ထုၵ်ႇလီဢွၵ်ႇႁေႃဢွၵ်ႇႁိူၼ်း ၵႂႃႇတၢင်းလႂ်ၶႃႈ။ ပေႃးၶႂ်ႈၵႃႉမျၢတ်ႈၶၢႆမၢၼ် ၶၢႆသင်ၵေႃႈ မီးၼမ်ႉမျၢတ်ႈၼမ်ႉတွၼ်းၼႆၶႃႈ။ ဢေႃႈ ၵေႃႈထုၵ်ႇလီၵႂႃႇၸူးတၢင်းဢွၵ်ႇၼႆၶႃႈ ပီႈၼွင်ႉၶဝ်။ ဢေႃႈၶႃႈ သိုပ်ႇၶေႃႈထၢမ် ၶေႃႈထီႉပႅတ်ႇၶႃႈ။ ထၢမ်ဝႃႈ ၼႂ်းဝၼ်းမိူဝ်ႈၽုၵ်ႈ ဢၶိင်ႇၶၢဝ်းယၢမ်းလႂ်လီ ၶၢဝ်းယၢမ်းလႂ်ၶႅမ်ႉလိူဝ်သေပိူၼ်ႈ ၼႂ်းၵျၢမ်းသြႃႇၸိၼ်းသႄႇၶဝ်ၼၼ်ႉၶႃႈ။ ဢေႃႈၶႃႈ မီးယူႇသၢမ်ၶၢဝ်းယၢမ်းၶႃႈ။ ၶၢဝ်းယၢမ်းထူၼ်ႈၼိုင်ႈ တေပဵၼ် 3 မူင်းမိူဝ်ႈၸဝ်ႉ တေႃႇထိုင် 5 မူင်းမိူဝ်ႈၸဝ်ႉၶႃႈၼေႃႈ။ ယဝ်ႉၵေႃႈ ၶၢဝ်းယၢမ်းထူၼ်ႈသွင် တေပဵၼ် 11 မူင်းမိူဝ်ႈၸဝ်ႉ တေႃႇထိုင် 11 မူင်းၵၢင်ဝၼ်းၼႃႇႁႃႉ တေႃႇထိုင် 3 မူင်းပၢႆလႃႈၼႃႇႁႃႉ။ ယဝ်ႉၵေႃႈ ၶၢဝ်းယၢမ်းထူၼ်ႈသၢမ် ပီႈၼွင်ႉၶဝ်ၶႃႈ ၵေႃႈတေပဵၼ် 7 မူင်းပၢႆလႃႈ တေႃႇထိုင် 9 မူင်းၵၢင်ၶိုၼ်းၶႃႈ။ သၢမ်ၶၢဝ်းယၢမ်းၼႆႉ လီလိူဝ်သေပိူၼ်ႈ တွၼ်ႈတႃႇၼႂ်းဝၼ်းမိူဝ်ႈၽုၵ်ႈၼၼ်ႉၼႆၶႃႈ ပီႈၼွင်ႉၶဝ်။ ဢေႃႈၶႃႈ သိုပ်ႇၶေႃႈထၢမ် ၶေႃႈထီႉၵဝ်ႈၶႃႈ။ ထၢမ်ဝႃႈ ၼႂ်းဝၼ်းမိူဝ်ႈၽုၵ်ႈ ထုၵ်ႇလီၵေႃႇၸႃႉပထမ တေႁဵတ်းလွင်ႈသင်ၶႃႈ ႁႂ်ႈပဵၼ်မင်ႇၵလႃႇလီ ပၼ်ၽွၼ်းလီ ပုၼ်ႈတႃႇတူဝ်ၶႃႈၼႆၶႃႈ။ ဢေႃႈၶႃႈ ထုၵ်ႇလီၼႃႇႁႃႉ ၼႂ်းၵၢၼ်တီႈဢွၵ်ႇဝႆႈထၢတ်ႈဝႆႈထမ်းဝႆႈတီႈ ထွတ်ႈတီႈမျၢတ်ႈ ၸွမ်းၼႆႉၼႃႇ ႁဵတ်းၵၢၼ်ၵွင်းမူးၵုသူဝ်ႇ ပဵၼ်လွင်ႈလီ။ ယဝ်ႉၵေႃႈ ၼႂ်းၵၢၼ်တီႈတေၶႂ်ႈဢဝ်ၵၼ်မႃးႁိုင် ၵူၺ်းၵႃႈ လုၵ်ႈၵေႃႈယင်းပႆႇမီး ၵူၺ်းၵႃႈၶႂ်ႈမီးၼႃႇ သင်ဝႃႈၶႂ်ႈမီး ၼႂ်းဝၼ်းၽုၵ်ႈၼႃႇႁႃႉ ၵႂႃႇတီႈထွတ်ႈတီႈမျၢတ်ႈ တီႈႁဝ်းယုမ်ႇယမ်ၼပ်ႉထိုဝ် ၵႂႃႇသူးတွင်း လွင်ႈလုၵ်ႈလွင်ႈတဝ်ႈၼႆႉၵေႃႈ တေလႆႈမႃး ဢၼ်ပဵၼ်လုၵ်ႈထွတ်ႈလုၵ်ႈမျၢတ်ႈၼၼ်ႉၼႆသေဢမ်ႇၵႃး ၼႂ်းဝၼ်းၽုၵ်ႈၼၼ်ႉ ယင်းပႃးၵႂႃႇၸွမ်းၼင်ႇ ဢၼ်ၵၢၼ်ႁဵတ်းၵၢၼ်သၢင်ႈ ပိူၼ်ႈဝႃႈၵၢၼ်ၵေႃႇသၢင်ႈ သၢင်ႈႁိူၼ်း ႁဵတ်းႁိူၼ်းတင်းသဵင်ႈၵေႃႈ ပဵၼ်လွင်ႈလီၶႃႈ။ ယဝ်ႉၵေႃႈ ၼႂ်းၵၢၼ်တီႈႁဝ်းတေသွမ်ႈ တေသွမ်ႈသႅမ်ဝႃႈၼၼ်ႉ ၼႂ်းၵၢၼ်တီႈႁဝ်းတေမႄးၵူႈမဵဝ်းမဵဝ်း ႁႂ်ႈမၼ်းလီၶိုၼ်ႈမႃးၼၼ်ႉ လႆႈဢဝ်မႃးၸႂ်ႉတိုဝ်းလႆႈထႅင်ႈၼၼ်ႉ ၼၼ်ႉၵေႃႈပဵၼ်လွင်ႈလီၶႃႈၼေႃႈ။ ယဝ်ႉၵေႃႈ ၼႂ်းၵၢၼ်တီႈႁဝ်းႁၵ်ႉၽႂ်ၵျိူၵ်ႈၽႂ် ယဝ်ႉၵေႃႈ ၽွမ်ႉသဵင်ႁူမ်ႈပၢၵ်ႇၵၼ်ၼႆႉ မီးၸႂ်ၼမ်ႉၼိုင်ႈၸႂ်လဵဝ်ၵၼ်ၼႆႉ ၵႂႃႇယွၼ်းၼႃႇ ပိူၼ်ႈႁွင်ႉဝႃႈ ၵႂႃႇမၼ်ႈမၢႆဢဝ်ၼၼ်ႉၼႃႇၼႃႇ ၵႂၢမ်းထႆးၵေႃႈ ၵႂၢမ်းတႆးၵေႃႈ ယွၼ်းၼၼ်ႉၼႃႇယဝ်ႉၼေႃႈ။ ႁၵ်ႉၽႂ်ၵေႃႈ ယွၼ်ႉၵေႃႉၼၼ်ႉၼႃႇၶႃႈၼေႃႈ။ ၸိူင်ႉၼၼ်ယဝ်ႉ။ ၶႂ်ႈဝႃႈၼၼ်ၵေႃႈ ၶူးလီ ထၢမ်ၶူးလီၼႃႇ။ ၼႃႇ ပေႃးၼၼ်ၵေႃႈ မၼ်ႈမၢႆၼႃႇႁႃႉ ၵႂႃႇယွၼ်းၼႃႇ ႁၵ်ႉၽႂ်ၸိူၵ်ႈၽႂ် ၵႂႃႇယွၼ်း ၵႂႃႇမၼ်ႈမၢႆၼႆႉၵေႃႈ ပဵၼ်လွင်ႈလီၶႃႈၼႃႇ တေႁၵ်ႉမၼ်ႈၵိုမ်း။ ယဝ်ႉၵေႃႈ ၼႂ်းၵၢၼ်တီႈႁဝ်းတေ ငႅပ်ႈၸူၼ်ၽူႈႁၢႆႉ ပႂ်ႉတူၺ်းၽူႈၸူၼ်ၽူႈလၵ်ႉၽူႈႁၢႆႉၼႃႇ။ ၶူဝ်းယၢမ်ႈႁၢႆ ႁဝ်းပႂ်ႉသွင်ႇတူၺ်း ၼႂ်းဝၼ်းၽုၵ်ႈၼႆႉ လႆႈတူဝ်ၶႃႈ။ ယဝ်ႉၵေႃႈ ထႅင်ႈမဵဝ်းၼိုင်ႈ ပီႈၼွင်ႉၶဝ်ၶႃႈ ၼႂ်းၵၢၼ်တီႈတေတႅင်ႇငၢၼ်း ၼႂ်းဝၼ်းၽုၵ်ႈၵေႃႈ ပဵၼ်လွင်ႈလီၶႃႈၼေႃႈ။ မင်ႇၵလႃႇသွင်ႇ တႅင်ႇငၢၼ်း ၵိၼ်ၶႅၵ်ႇပႅၵ်ႇႁိူဝ်ႈ ဢၼ်ဝႃႈၼၼ်ႉၵေႃႈ လၢတ်ႈၸေးၸေး ဝႃႈလၢတ်ႈတႆးႁဝ်းၼႆႉၼေႃႈ။ မီးၸိူင်ႉၼင်ႇၼၼ်ၶႃႈ ပီႈၼွင်ႉၶဝ် ဢၼ်ထုၵ်ႇလီ ၵေႃႇၸႃႉပထမ ၺႅပ်ႈၸႂ်ႉတိုဝ်းၵႂႃႇၸွမ်းၼင်ႇ တိုဝ်ႉတၢင်း ယိူင်းဢၢၼ်း ယဝ်ႉၵေႃႈ လွင်ႈဢၼ် မႅၼ်ႈၸွမ်းၼႃႈၵၢၼ်ႁဝ်း ဢၼ်ၼႃႇလူဝ်ႇ ႁဝ်းလူဝ်ႇၸႂ်ႉၼၼ်ႉၼႆႉၵေႃႈ ဢဝ်ၵႂႃႇၸႂ်ႉတိုဝ်းလႆႈၶႃႈ။ မီးၸိူင်ႉၼင်ႇၼႆၶႃႈ။ ဢၼ်ထုၵ်ႇလီ ၵေႃႇၸႃႉပထမ ႁႂ်ႈႁဵတ်းၼႂ်းတွၼ်ႈတႃႇၼႂ်းဝၼ်းၽုၵ်ႈၼၼ်ႉၶႃႈ ပီႈၼွင်ႉၶဝ်ၶႃႈ။ ဢေႃႈၶႃႈ ၵမ်းၼႆႉ သိုပ်ႇၶေႃႈထၢမ် ၶေႃႈထီႉ 10 ၶႃႈ။ ထၢမ်ဝႃႈ ၼႂ်းဝၼ်းမိူဝ်ႈၽုၵ်ႈ ဢၼ်ဢမ်ႇထုၵ်ႇလီႁဵတ်းၼၼ်ႉ မီးသင်လၢႆလၢႆၶႃႈ။ ၼႂ်းဝၼ်းမိူဝ်ႈၽုၵ်ႈၼၼ်ႉၼႆႉ ဢၼ်ဢမ်ႇထုၵ်ႇလီႁဵတ်းတႄႉၼႆႉတႄႉ ၼႃႇႁႃႉ မၼ်းတေပဵၼ်ၵပ်းၵၢႆႇလူၺ်ႈလွင်ႈၵၢၼ်ယၢႆႉႁွင်ႈ ယၢႆႉႁေႃ ယၢႆႉႁိူၼ်းၼႃႇႁႃႉ လႅၵ်ႈလၢႆႈတီႈယူႇတီႈၵိၼ် ၼမ်ႉလိၼ်ႁိၼ်ၽႃတင်းသဵင်ႈၼႃႇႁႃႉ ၼႆႉဢမ်ႇထုၵ်ႇလီႁဵတ်း။ ယဝ်ႉၵေႃႈ ၵၢၼ်ဢွၵ်ႇၶၢဝ်းတၢင်းၵႆၶႃႈ ဢမ်ႇထုၵ်ႇလီဢွၵ်ႇတွၼ်ႈတႃႇၼႂ်းဝၼ်းၽုၵ်ႈၼၼ်ႉၼႃႇၶႃႈ ပီႈၼွင်ႉၶဝ်ၶႃႈၼေႃႈ။ မီးၸိူင်ႉၼင်ႇၼႆၶႃႈ မီးသွင်လွင်ႈ ဢၼ်ဢမ်ႇထုၵ်ႇလီႁဵတ်းၼႂ်းဝၼ်းၽုၵ်ႈၼၼ်ႉၶႃႈ ပီႈၼွင်ႉၶဝ်ၶႃႈ။ ဢေႃႈၶႃႈ ၵမ်းၼႆႉ သိုပ်ႇၶေႃႈထၢမ် ၶေႃႈထီႉ 11 ၶႃႈ။ ထၢမ်ဝႃႈ ၼႂ်းဝၼ်းမိူဝ်ႈၽုၵ်ႈ ပေႃးႁဝ်းထူပ်းၺႃးပၼ်ႁႃ တေလႆႈႁႃၸိူင်ႉႁိုဝ် ႁႃမဵဝ်းလႂ်မႃးၸွႆႈၵႄႈလိတ်ႈၶႃႈ။ လူဝ်ႇႁႃမႆႉၶႃႈ ပီႈၼွင်ႉၶဝ်ၶႃႈ ၼႃႇႁႃႉ ႁႃၵူၼ်းဢၼ်ပဵၼ်ထၢတ်ႈမႆႉ ၼႃႇ ဝႃႈပေႃးၽႂ်ၶႂ်ႈဝႃႈပဵၼ်ၵူၼ်းထၢတ်ႈႁၢင်ႈၼႆ ၵမ်းထူဝ်းၶဝ်ႈမႃးထၢမ်လႆႈၶႃႈၼေႃႈ တီႈမၢႆၾူၼ်း 0656699363 ၶႃႈၼေႃႈ။ ၵေႃႈၽႂ်ပဵၼ်ၵူၼ်းထၢတ်ႈမႆႉၼႃႇႁႃႉ ၵေႃႈပေႃးႁူႉ ႁဝ်းၵေႃႈတိူင်ႇပၢင်ၶဝ်ႈမႃးၸွႆႈၵႄႈလိတ်ႈပၼ်ႁႃၼၼ်ႉၵေႃႈ တေၵႄႈလိတ်ႈလႆႈၼႃႇ။ သင်ဢမ်ႇၼၼ်ၵေႃႈ ႁဝ်းႁူႉဝႃႈၶဝ်ပဵၼ်ၵူၼ်းပီတူဝ်သတ်းၼႃႇႁႃႉ ဢၼ်ပဵၼ်သိူဝ် ဢမ်ႇၼၼ်ၵေႃႈ ပၢင်တၢႆးၼႃႇ ၼၼ်ႉၵေႃႈပဵၼ်ပီထၢတ်ႈမႆႉမိူၼ်ၵၼ် ၶဝ်ၸွႆႈၵႄႈလိတ်ႈလႆႈၶႃႈ။ မီးၸိူင်ႉၼင်ႇၼႆၶႃႈ ၶူးမုၼ်လီ။ ဢေႃႈၶႃႈ သိုပ်ႇၶေႃႈထၢမ် ၶေႃႈထီႉ 12 ထၢမ်ပုၼ်ႈတႃႇၼၢင်းယိင်း ၽူႈယိင်းၸိူဝ်းပႃးတွင်ႉ ပႃးသၼ်ႇထေႇ မႄႈမၢၼ်းၶဝ် လူဝ်ႇလႆႈသတိဝီႇရိယ ၼႂ်းဝၼ်းမိူဝ်ႈၽုၵ်ႈၼၼ်ႉ မီးတီႈလႂ်လၢႆလၢႆၶႃႈ။ ၵေႃႈမီးယူႇ ၼိုင်ႈမဵဝ်း ပီႈၼွင်ႉၶႃႈ ၼိုင်ႈမဵဝ်း။ ၶိူင်ႈၸၢၵ်ႈဢၼ်ပၼ်ႇမူဝ်ႈ ဢၼ်ဢိတ်ႇ ဢၼ်ၽတ်းတင်းသဵင်ႈၼႆႉ ယႃႇပေၵႂႃႇၸႂ်ႉၼႃႇၶႃႈ ၼႃႇ ယႃႇပေၵႂႃႇၸႂ်ႉ ယႃႇပေၺွပ်း ယႃႇပေၵမ်ၼႃႇ။ ပေႃးဝႄႈလႆႈဢၼ်လွင်ႈၼႆႉၵေႃႈ တေပဵၼ်ၽွၼ်းလီတႃႇမႄႈမၢၼ်း ဢၼ်ၸပ်းတွင်ႉယႂ်ႇၶဝ်တင်းသဵင်ႈၶႃႈၼေႃႈ ပီႈၼွင်ႉၶဝ်ၶႃႈ။ ယဝ်ႉ ၶူးမိူင်းလီ တေမီးၶေႃႈထၢမ်သင် ထၢမ်သြႃႇသိၼ်သႄႇၶႃႈ ထႅင်ႈၼေႃႈ။ ဢေႃႈၶႃႈ တေထၢမ်ဝႃႈ ၸၵ်း ၸူဝ်ႈဢမ်ႇလီ ၸၵ်း ႁူင်းၸုၺ်ႉၼႆႉ ပေႃးၸူဝ်ႈဢမ်ႇလီၼႆႉ ၸွႆႈလႆႈၶႃႈၼႆၶႃႈ။ ဢေႃႈ ၸူဝ်ႈဢမ်ႇလီ ႁူင်းၸုၺ်ႉၸွင်ႇၸွႆႈလႆႈယူႇႁႃႉၼႆႁႃႉ။ ဢေႃႈၶႃႈ ဢူဝ်ႇၶေႇ ဝၼ်းၼၼ်ႉ ၶူးမိူင်းလီ တေဢွၵ်ႇၶႃႈဢေႃႈ။ ဢေႃႈၶႃႈ ဢေႃႈၶႃႈ။ ဢေႃႈ ပေႃးတေဢွၵ်ႇၵေႃႈ တေပပ်ႉဢူင်းသႃ ႁႂ်ႈမႃး ထၢမ်ၵၼ် တေဢွၵ်ႇၶႃႈဢေႃႈ။ ဢေႃႈၶႃႈ ပီႈၼွင်ႉၶဝ်ၶႃႈၼေႃႈ ၵေႃႈ ႁဝ်းတေပပ်ႉဢူင်းသႃ တမ်ႇၼႅင်ႇ ၼႂ်းၵၢၼ်တီႈတမ်းဝၢင်း ဢိတ်းဢီႈ ဢွၼ်ႇဢိတ်းဢီႈ ၼႆၶႃႈၼေႃႈ။ ၵေႃႈပိူဝ်ႈဝႃႈ ပီႈၼွင်ႉၶဝ်တေလႆႈႁၼ်ၼႃႈသြႃႇသိၼ်သႄႇ ၶျတ်းၶျတ်းဢိတ်းၼိုင်ႈ ဝႃႈၼႃႈသြႃႇသိၼ်သႄႇၼႆႉ မၼ်းပဵၼ်ၸိူင်ႉႁိုဝ်ၼႆၼေႃႈ ၼႃႈပၢၵ်ႇမၢၵ်ႇတႃၼၼ်ႉၼႃႇ ၼႆ တေလႆႈႁၼ်လီၼေႃႈ ပီႈၼွင်ႉၶဝ်ၶႃႈ။ ဢဝ်လႃႈ ႁၼ်လီယဝ်ႉၶႃႈၼေႃႈ ပီႈၼွင်ႉၶဝ်ၶႃႈ ၼႃႈ။ ၵမ်းမႃး ပေႃးႁဝ်းသြႃႇသိၼ်သႄႇႁေႃးလွင်ႈၼႆႉယဝ်ႉၼႆ ၸူင်ႈတီႈသြႃႇသိၼ်သႄႇတိုင်ႉႁေႃးဝႃႈ ၸူဝ်ႈဢမ်ႇလီ ႁူင်းၸုၺ်ႉၸွႆႈလႆႈယူႇႁႃႉၼႆ ၸူင်ႈတီႈႁဝ်းသြႃႇသိၼ်သႄႇတိုင်ႉသပ်းလႅင်းလွင်ႈၼႆႉၼႆ ပီႈၼွင်ႉၶဝ်ၶႃႈ ႁၢင်ႈႁႅၼ်းဝႆႉၸိုဝ်ႈ ပဵၼ်ၵူၼ်းယိင်းဢဝ်ၵူၼ်းၸၢႆးၼႃႇႁႃႉ လၢတ်ႈလွင်ႈဢၼ်ဢယွႆႇဢၼ်ပႃးၵိူတ်ႇတႄႉတႄႉၼႃႇႁႃႉ။ ဢမ်ႇၸႂ်ႈဝႃႈ ႁဝ်းပဵၼ်ၵူၼ်းၸၢႆး ႁဝ်းမႃးပဵၼ်ၵႃႈထိူၺ်း လူဝ်ႇလၢတ်ႈဝႃႈပဵၼ်ၼၢင်းယိင်း ဢမ်ႇၼၼ်ၵေႃႈ ႁဝ်းပဵၼ်ၼၢင်းယိင်း ႁဝ်းမႃးပဵၼ်ထွမ်ႇ လူဝ်ႇလၢတ်ႈၵူၼ်းၸၢႆးၼႆ တေဢမ်ႇၸႂ်ႈၵေႃႈၶႃႈၼေႃႈ။ ႁဝ်းပႃးၵိူတ်ႇၸိူင်ႉႁိုဝ်ၵေႃႈ လၢတ်ႈဢၼ်ၼၼ်ႉၼႃႇႁႃႉ လၢတ်ႈၽဵတ်ႈမၼ်းႁႂ်ႈမႅၼ်ႈၼႃႇ ပဵၼ်ၸိုဝ်ႈသင် ပဵၼ်ၽဵတ်ႈသင် ယဝ်ႉၵေႃႈ လၢတ်ႈပႃး ပီၵိူတ်ႇ လိူၼ်ၵိူတ်ႇ ဝၼ်းၵိူတ်ႇ ၶၢဝ်းယၢမ်းၵိူတ်ႇၼေႃႈ။ ႁဝ်းသြႃႇသိၼ်သႄႇ တေတူၺ်းပၼ်ဝႃႈ ပဵၼ်ၵူၼ်းထၢတ်ႈသင်ၼေႃႈ ပီႈၼွင်ႉၶဝ်ၶႃႈ။ ၵေႃႈ ၸွႆႈၵၼ် ဢွၼ်ၵၼ်ၵူတ်းလၢႆႉ ၵူတ်းသျႄး ပၼ်ႁႅင်းၸႂ်ဢိတ်းၼိုင်ႈၼႃႇႁႃႉ။ ၵေႃႈသူၸဝ်ႈထၢမ်ၶဝ်ႈမႃး သူၸဝ်ႈၵေႃႈတေလႆႈၶေႃႈတွပ်ႇ။ ၵူၺ်းၵႃႈ ပေႃးသူၸဝ်ႈထၢမ်ၶဝ်ႈမႃး ယဝ်ႉသူၸဝ်ႈလႆႈၶေႃႈတွပ်ႇၵႂႃႇ ၵူၺ်းၵႃႈ သူၸဝ်ႈဢမ်ႇၵူတ်းလၢႆႉ ၵူတ်းသျႄး ၵေႃႈမိူၼ်တင်း ပိူၼ်ႈမႃးယွၼ်းၵိၼ်ၼမ်ႉတီႈႁိူၼ်းသူၸဝ်ႈဢႃႈ။ ပိူၼ်ႈမႃးယွၼ်းၵိၼ်ၼမ်ႉဢႃႈ သူၸဝ်ႈၵေႃႈပၼ်ၵိၼ် ၶႂ်ႈယၢၵ်ႇၼမ်ႉၼႃႇဢႃႈ ယွၼ်းၵိၼ်ၼမ်ႉၸွင်ႇလႆႈၶႃႈ ပေႃႈလုင်းမႄႈပႃႈ ပေႃႈသြႃႇမႄႈၶူး ဢမ်ႇၼၼ်ၵေႃႈ ပီႈၼၢင်း ပီႈဢၢႆႈ ယွၼ်းၵိၼ်ၼမ်ႉၽွင်ႈ ဢႃးလူဝ်း ၶေႃးႁႅင်ႈၼႃႇ ၶႂ်ႈယၢၵ်ႇၼမ်ႉ ၶႂ်ႈယၢၵ်ႇၼမ်ႉ ဢေႃႈ ၵိၼ်ၶႃႈလႄႈ ၵိၼ်ၶႃႈလႄႈ ၼႆၵၼ် ဢဝ်ၼမ်ႉမႃးပၼ်ၵိၼ် ပိူၵ်ႇၵိၼ်ၼေႃႈ သွင်ႉပႅတ်ႈႁေ ၵႂၢမ်းၶူင်ၵေႃႈဢမ်ႇလၢတ်ႈ ၸွင်ႇပီႈၼွင်ႉႁဝ်းၶဝ် ၸွင်ႇတေၼႅၼ်ႈၸႂ် ၸွင်ႇတေပေႇၸႂ် ၸွင်ႇတေၼႅၼ်ႈသၢၵ်ႈၸႂ် ပီႈၼွင်ႉ ၸွင်ႇတေ မႃးႁူဝ်ၸႂ်ၸိုၼ်ႈၵႃႈႁိုဝ် ၸွင်ႇတေ မၼ်းၸွင်ႇတေတဵမ်ၸႂ်ႁိုဝ်ၼၼ်ႉ မၼ်းၸွင်ႇတေၵျေႃႇၸႂ်လႆႈ မၼ်းၸွင်ႇတေပေႉၸႂ်တဵမ်ၸႂ်လႆႈ။ ၵေႃႈၼမ်ႉပိူၼ်ႈၶႂ်ႈၵိၼ်ၼႃႇ ႁဝ်းၵေႃႈၵႂႃႇၽုၺ်ႇဢဝ်ၼႂ်းတူႈယဵၼ်ႁႂ်ႈမႃးသႂ်ႇၸွၵ်ႇၵႅဝ်ႈ ဢၢႆႈပၼ်ပိူၼ်ႈၵိၼ် ပိူၼ်ႈၵိၼ်ယဝ်ႉ ပိူၼ်ႈသွင်ႇ ပိူၼ်ႈလၢတ်ႈၵႂၢမ်းဢၢႆႈၶေႃး ၼၼ်ႉၵေႃႈၼင်ႇၼၼ် ပီႈၼွင်ႉၶဝ်ၶႃႈ။ ပေႃးသူၸဝ်ႈမႃးယွၼ်းၶေႃႈၸွႆႈထႅမ်တီႈသြႃႇသိၼ်းသေၵေႃႈလီ ၶူးမုၼ်းၼီႇၵေႃႈလီၼႆ သူၸဝ်ႈမႃးယွၼ်းၼေႃႈ ႁဝ်းတွပ်ႇၵႂႃႇယဝ်ႉ သူၸဝ်ႈၵေႃႈသွင်ႇပႅတ်ႈၼႆ မၼ်းၵေႃႈတေမိူၼ်ၼင်ႇ ပိူၼ်ႈမႃးယွၼ်းၵိၼ်ၼမ်ႉ ႁဝ်းပိူင်တႅၵ်ႈ တီႈပိူၼ်ႈမႃးယွၼ်းၵိၼ်ၼမ်ႉတီႈသူၸဝ်ႈလႄႈ သူၸဝ်ႈပၼ်ၵိၼ်ယဝ်ႉလႄႈ ပိူၼ်ႈဢွၵ်ႇၵႂႃႇ ပိူၼ်ႈလၢတ်ႈၵႂၢမ်းဢၢႆႈၶေႃးၼၼ်ႉၼႃႇ။ ပေႃးပဵၼ်ၵႃႈလႂ် ဢွၼ်ၵၼ်ၵူတ်းလၢႆႉၵူတ်းသျႄး တီႈၵေႇၵေႇမၼ်းၵေႃႈ ပေႃးပိူၼ်ႈမႃးယွၼ်းၵိၼ်ၼမ်ႉၼႂ်းႁိူၼ်းႁဝ်းၼေႃႈ ပိူၼ်ႈယွၼ်းၵိၼ်ႁဝ်းၼမ်ႉပၼ်ပိူၼ်ႈၵိၼ် ဢလူဝ်း ၵျေးၸူးယႂ်ႇၼမ်ၶႃႈ ၵျေးၸူးတၢင်ႇၶႃႈ ဢူဝ်း ယိၼ်းၸူမ်းယႂ်ႇၼမ်ၼမ်ၶႃႈ ၼေႃႈ ၵႂၢမ်းထႆးဝႃႈၼေႃႈ ၶွပ်ႈၶုၼ်း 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 ဢူဝ်းၵၢတ်ႇၼႃႈ ပေႃးလႆႈၵႂႃႇလႄႇႁႃႁဝ်း ႁဝ်းယူႇတၢင်းၼၼ်ႉတၢင်းၼႆႉ ၵႂႃႇဝႄႉၶႃႈၼႃႈ ဢၼ်ၼႆႉၵေႃႈ လၢတ်ႈၸိူင်ႉၼႆသေတႃႉၵေႃႈ ယိၼ်းၸူမ်းၼမ်ၼမ် ၶွပ်ႈၶုၼ်း ၶွပ်ႈၶုၼ်း ၼႆၵေႃႈ ၵႃႈၼႆႉၵေႃႈ မႃးႁူဝ်ၸႂ်ၵီႈၼႃႇဝႃႈ ပီႈၼွင်ႉၶဝ်ၶႃႈ ၼႃႇႁႃႉ။ ဢဝ်လႃႈ ၼႃႇ မိူဝ်ႈၵႆႈ ၶူးမိူင်းလီၵေႃႈထၢမ်ဝႃႈ တၢင်တူဝ်ပီႈၼွင်ႉၶဝ်ထၢမ်ဝႃႈ ၼႃႇႁႃႉ ၸူဝ်ႈဢမ်ႇလီ ႁူင်းၸုၺ်ႉၸွႆႈလႆႈယူႇႁႃႉ ၼႆဝႃႈၼေႃႈ။ ထွမ်ႇလီၶႃႈ ၸူဝ်ႈဢမ်ႇလီ ႁူင်းၸုၺ်ႉၸွႆႈလႆႈယူႇႁႃႉ။ ၵေႃႈ သိၼ်သႄ မီးၶေႃႈသပ်းလႅင်းၶႃႈ ပီႈၼွင်ႉၶဝ် မိူဝ်ႈၸဝ်ႉၼႆႉၵေႃႈ လႆႈလူင်းဝႆႉ ပေႃးၽႂ်တၼ်းလႆႈဢၢၼ်ႇၵေႃႈၼေႃႈ။ ၸူဝ်ႈဢမ်ႇလီၵေႃႈ မိူၼ်သင်ၶႃႈ မိူၼ်ဢွၵ်ႇၶၢဝ်းတၢင်း ၵႂႃႇၸွမ်းသဵၼ်ႈတၢင်း ၵႂႃႇၸူးယိူင်းမၢႆ ၺႃးၵႃႈၾူၼ်တူၵ်း လူမ်းပတ်ႉထိပ်ႇ သၽႃႇဝ ယႃႇသီႇဢုတု လႄႈ သဵၼ်ႈတၢင်းဢမ်ႇပဵၼ်ၸႂ် သဵၼ်ႈတၢင်းယၢပ်ႇၽိုတ်ႇ။ သူၼ်ႇၵၢၼ်မီးႁူင်းၸုၺ်ႉလီ ၵေႃႈမိူၼ်တင်းမီးဢၼ်ၸွႆႈ မိူၼ်ၼင်ႇ တႅၼ်းတီႈတေပႆၵႂႃႇ ၵေႃႈပိၼ်ႇပဵၼ်ၶပ်းၵႃးဢွၵ်ႇၵႂႃႇ လႄႈဢဝ်ပႃးၶိူင်ႈၸွႆႈထႅမ်ၵႂႃႇၸွမ်းၼႃႇ။ ပွင်ႇဝႃႈ ၸွႆႈႁႂ်ႈၸၢင်ႈၶဵင်ႇၼႃႈ တၢင်းၵျူဝ်ႇတီႈဢမ်ႇလီ လႆႈမီးၼမ်ႉၵတ်ႉၶႅၼ်ႇၼမ်ၶိုၼ်ႈၼၼ်ႉၵူၺ်း။ မိူၼ်ၼင်ႇဝႃႈ ၶၢဝ်းယၢမ်းတီႈၵျူဝ်ႇဢမ်ႇလီ ၸူဝ်းပၼ်ႁႃၶဝ်ႈမႃးပၼ် ႁူင်းၸုၺ်ႉတီႈလီ ၵေႃႈတေပႃးႁဝ်းၵႂႃႇၺႃးတၢင်းဢွၵ်ႇ ၵႄႈပၼ်ႁႃၼၼ်ႉဢွင်ႇမၢၼ်။ ၵူၺ်းမၢင်ၵေႃႉတီႈတိုင်ႉၵၢမ်ႇႁၢႆႉ ၵူၺ်းၵႂႃႇၼႄဝႃႈ ၵျူဝ်ႇဢမ်ႇလီ တီႈတႄႉယဝ်ႉ ၸၢင်ႈတေၵွပ်ႈဝႃႈ ယူႇၼႂ်းႁိူၼ်း တီႈႁူင်းၸုၺ်ႉဢမ်ႇလီၵေႃႈလႆႈၶႃႈ။ မိူၼ်တင်းၶပ်းၵႃးယွၵ်းယွၵ်း လႄႈၵွႆ လူဝ်ႇၵိုင်ႉၵၢင်ႉၵိုတ်းယင်ႉႁိမ်းၶၢင်ႈတၢင်းယူႇသေႇသေႇ ႁိုဝ် မၢၼ်ႇၵႃးၵဝ်ႇ ၾုၼ်ႇတိတ်းၸပ်း ပေႃးပဵၼ်ၶၢပ်ႇပုၺ်းဝၢႆး ၼႃႇႁႃႉ ၵေႃႈၵႂႃႇဝူၼ်ႉဝႃႈ မွၵ်ႇၼမ်ႉၼၢႆးလူင်းႁႅင်းၼႃႇၼႆ။ မိူၼ်ၸိူင်ႉၼင်ႇၼႆၼႆႉၼႆ ပေႃးဝႃႈလႆႈၸတ်းႁူင်းၸုၺ်ႉ ၵေႃႈမိူၼ်မႄးၵႃးမႂ်ႇ ၸဵတ်းမၢၼ်ႇၼႆႉ ၸၢတ်ႈပၢၼ်ၵေႃႈ ပွၵ်ႈၶိုၼ်းမႃးႁႂ်ႈႁိူင်းပိူင်းသႂ်လႆႈယဝ်ႉၼႆၶႃႈဢေႃႈ ပီႈၼွင်ႉၶဝ်ၶႃႈ ၼႃႇႁႃႉ။ ဢၼ်ၼႆႉၵေႃႈ ႁဝ်းဢၢၼ်ႇၸွမ်း ၸပ်းၼမ်ႉၸပ်းတူဝ် ဢၼ်ႁဝ်းလႆႈၶဵၼ်လူင်းဝႆႉၼႃႇႁႃႉ ၼင်ႇႁိုဝ်မၼ်းတေၶေႃႈၵႂၢမ်းတေဢမ်ႇၽိတ်းပိူင်ႈၼႃႇႁႃႉ။ ယေးၵေႃႈဢမၢၼ်ႇ ၽတ်းၵေႃႈဢတၢၼ်ႇ ၼႆၵႂၢမ်းမၢၼ်ႈဝႃႈၼၼ်ၼေႃႈ။ ဢၼ်ၼႆႉ ယေးၵေႃႈဢမၢၼ်ႇ ၽတ်းၵေႃႈဢမၢၼ်ႇ ၼၼ်ႉၼႃႇ ဝႃႈဢၢၼ်ႇၸွမ်းဢၼ်တီႈဢၼ်ၶဵၼ်လူင်းဢႃႉၼေႃႈ ပီႈၼွင်ႉၶဝ်ၶႃႈၼေႃႈ ၼႃႇႁႃႉ။ ၵေႃႈပီႈၼွင်ႉၶဝ်ၶႃႈၼေႃႈ ၶၢဝ်းယၢမ်းတေႃႈလဵဝ်ၼႃႇ ၵေႃႈတေပၼ်ဢူဝ်းၵၢတ်ႇ ပေႃႈမႄႈပီႈၼွင်ႉႁဝ်းၶဝ် သိုပ်ႇၽူင်းၶဝ်ႈမႃးလႆႈယဝ်ႉၶႃႈၼေႃႈ။ တေႃႇထိုင် 8 မူင်း 20 ၼႃးထီးၶႃႈ ပီႈၼွင်ႉၶဝ်ၶႃႈ။ တေႃႇထိုင် 8 မူင်း 20 ၼႃးထီး တေႃႈလဵဝ်ၵေႃႈ 8 မူင်း တေထိုင် 5 ၼႃးထီးၶႃႈ။ မီးဝေးလႃး မီးၶၢဝ်းယၢမ်းၼႃႇႁႃႉ မီးၶၢဝ်းယၢမ်းတႃႇ 15 ၼႃးထီး။ 15 ၼႃးထီးၼႆႉ ပေႃးထိူင်းၵေႃႈ တေလႆႈသၢမ်ၵေႃႉ၊ ပေႃးဝႆးၵေႃႈ တေလႆႈလၢႆလၢႆၵေႃႉ ပီႈၼွင်ႉၶဝ်ၶႃႈၼေႃႈ။ ၵေႃႈသိုပ်ႇၽူင်းၶဝ်ႈမႃးလႆႈၶႃႈ တီႈမၢႆၽူင်း သြႃႇသိၼ်းသႄ 065-669-9363၊ 065-669-9363 ၼေႃႈ။ ထွမ်ႇလီလီ ထႅင်ႈၵမ်းၶႃႈ 065-669-9363 ၼႃႈၶႃႈ ပီႈၼွင်ႉၶဝ်ၶႃႈၼေႃႈ။ သိုပ်ႇၽူင်းၶဝ်ႈမႃး ထၢမ်ဝႃႈ ႁဝ်းၼႆႉပဵၼ်ၵူၼ်းထၢတ်ႈဢီႈသင်ၼႆၼေႃႈ။ ၼႂ်းႁႃႈထၢတ်ႈ ဢၼ်ပဵၼ် ထၢတ်ႈမႆႉ ထၢတ်ႈၾႆး ထၢတ်ႈလိၼ် ထၢတ်ႈၶမ်း ထၢတ်ႈၼမ်ႉ ၼႂ်းႁႃႈထၢတ်ႈပၼ်ႇတူင်ႇၼႆႉ ႁဝ်းပဵၼ်ၵူၼ်းထၢတ်ႈသင်ၼႆၶႃႈၼေႃႈ ပီႈၼွင်ႉၶဝ်ၶႃႈ။ သိုပ်ႇၽူင်းၶဝ်ႈမႃးလႆႈၶႃႈ။ ပေႃးဢမ်ႇမီးၽႂ်သိုပ်ႇၵေႃႈ သြႃႇသိၼ်းသႄ တေဢွၵ်ႇလၢႆးၵၢၼ်ၼႃႇႁႃႉ။ တေပႂ်ႉဢိတ်းၼိုင်ႈၼေႃႈ။ ပေႃးမီးၽႂ်သိုပ်ႇမႃးတႄႉတႄႉလႃးလႃးၵေႃႈ တေဢွၵ်ႇလၢႆးၵၢၼ်ဢဝ်ၶႃႈ။ ဢေႈ မီးၵူၼ်းၵူတ်းၸႂ်လမ်မႃး ၵႂႃႇပွၵ်ႉဝႆႉလႆႈၵၼ်ၼႆႉ။ ဝႃႈသမ်ႉမႃးၵူတ်းၸႂ်လမ်ၼႆႉ တူၺ်းဢိတ်းၼေႃႈ။ ၵူၼ်းၵေႃႉၸိုဝ်ႈဝႃႈ ၼႆႉ ၵူၼ်းၵေႃႉၼႆႉၼႆႉ ဢွၼ်ႇၶူၼ်ဢူႈငၢႆႈ တႆးသႅၼ်ဝီ ၼႃႇ။ ၵူၼ်းၵေႃႉၼႆႉၶႃႈ မႃးၵူတ်းၸႂ်လမ် ႁဝ်းၵေႃႈတေပွၵ်ႉမၼ်းပႅတ်ႈၶႃႈၼေႃႈ။ ႁဝ်းၵေႃႈပွၵ်ႉမၼ်းပႅတ်ႈၶႃႈ။ ၸႂ်တီႈမၼ်းၸႂ်လမ်လူးၼႃႇ။ ႁဝ်းပၼ်တၢင်းႁူႉလူင် ပွၵ်ႉပႅတ်ႈၶႃႈ ၼႃႇ။ ၸိုဝ်ႈၾဵတ်ႉၸိုဝ်ႈဝႃႈ ဢွၼ်ႇၶူၼ်ဢူႈငၢႆႈ တႆးသႅၼ်ဝီ ၼႆၶႃႈၼေႃႈ။ ႁႃႉ မႃးၵူတ်းၸႂ်လမ်ၵႂႃႇ မၼ်းတေၸႂ်လမ်သွင်လင်ၼၼ်ႉ ႁဝ်းၵႂႃႇလႃႇတိူဝ်းႁႂ်ႈမဵဝ်းလူးၼၼ်ႉ။ မႂ်ႇသုင်ၶႃႈ။ ႁႄႇလူဝ်ႇၶႃႈ။ ဢေႃႈၶႃႈ မႂ်ႇသုင်ၶႃႈ။ ဢေႃႈ ၸွႆႈဝၢႆးသဵင်တၢင်းပုၼ်ႉဢိတ်းၶႃႈၼႃႈ။ ဢေႃႈၶႃႈ။ ဢူဝ်ႇၶေႇ ၸိုဝ်ႈသင်ၶႃႈၼႆႉ။ ဢေႃႈ ၸိုဝ်ႈၽွႆးၶႃႈ။ ၸိုဝ်ႈၽွႆးၼႆၶႃႈ။ ဢေႃႈ။ ဢူဝ်ႇၶေႇ ၸိုဝ်ႈၽွႆးၼႆႉ ၵိူတ်ႇပီသင်ၶႃႈ။ ပီတူၺ်းပၼ်လုၵ်ႈဝၢဝ်ၶႃႈ။ ဢေႃႈၶႃႈ ဢေႃႈၶႃႈ။ လုၵ်ႈဝၢဝ်ၼႆႉ ၸိုဝ်ႈသင်ၶႃႈ။ လုၵ်ႈဝၢဝ်ၼႆႉ ပဵၼ်ၼုမ်ႇလႅင်းၶႃႈ။ ဢူဝ်ႇၶေႇ။ ၸိုဝ်ႈဝၢဝ် ၸိုဝ်ႈၼုမ်ႇလႅင်း ယဝ်ႉၵေႃႈ ပဵၼ်ၵူၼ်း ၽေႃး သေႃး သင်ၶႃႈ။ 2500 ၶႃႈ။ 2500 ၼေႃႈ။ ဢေႃႈ ယဝ်ႉၵေႃႈ လိူၼ်သင်ၶႃႈ။ လိူၼ် 11 ၶႃႈ။ လိူၼ် ၽိုတ်ႉၸိၵႃႇႁႃႉ။ လိူၼ် 11 ဢွၵ်ႇဝႃႇၼႆႉၶႃႈ ၶႃႈထၢမ် ဢေႃႈ လိူၼ်ၽိုတ်ႉၸိၵႃႇ လႆႈၶႃႈ။ ဢူဝ်ႇၶေႇ ဝၼ်းထီႉသင်ၶႃႈ။ ဝၼ်းထီႉ 5 ၶႃႈ။ ဢေႃႈ ဝၼ်းဢင်းၵၢၼ်းၶႃႈ။ ပဵၼ်ဝၼ်းသဝ် လိူၼ် 11 လွင်ႈ 5 ၶမ်ႈ ဝၼ်းထီႉ 5 ၶႃႈ။ သူလၢတ်ႈဢဝ်မႃးၽၢႆႇၼေႃႈ သူတေၽၢႆႇထႆး သူလၢတ်ႈ သူဢဝ်ၽၢႆႇတႆး။ ဢဝ်ၽၢႆႇတႆးၶႃႈ။ ႁဵတ်းၼႆလႄႈ ႁဵတ်းၽၵ်းလေႃးလႄး မၼ်း ႁဝ်းၵေႃႈၵၢင်ၸွမ်းၵေႃႈ ၼႃႇ ၵမ်းၼႃႇ ၽၢႆႇတႆးၵေႃႈ 1300 ၵေႃႈႁိုဝ်။ ၶႃႈ ၶႃႈ တွင်းဝႃႈ 2500 ၼႆၶႃႈ။ ပီ 2005 ၶႃႈ။ ဢေႃႈ။ ၸႂ်ႈပီ 2500 ၼေႃႈ။ ပီ 2005 ၼၼ်ႉၶႃႈ။ ဝႃႈၶႃႈပဵၼ်ၵူၼ်းထၢင်ႇႁၢင်ႈၼႆႉ ၵေႃႈၵူဝ်သၢဝ်ပဵၼ်ၵူၼ်း ထၢမ်တွင်းၽၢႆႇတႆး ထၢမ်ႁူႉၸၵ်းၵေႃႈ တွင်းပီ 2005 ၼႆႉၶႃႈ။ ဢေႃႈ ၸႂ်ႈၶႃႈ။ လိူၼ်သင်ၶႃႈၵေႃႈ။ လိူၼ် 11 ၶႃႈ။ မႂ်ႇႁႃႉလွင်ႈ။ လိူၼ် 11 လွင်ႈ 5 ၶမ်ႈၶႃႈ။ လိူၼ် 11 ၶႃႈ။ လွင်ႈၶႃႈ။ ဢူဝ်ႇၶေႇ လိူၼ် 11 လွင်ႈ 5 ၶမ်ႈ ဝၼ်းသဝ်ၼႃႇ။ ဢေႃႈၶႃႈ။ ဢူဝ်ႇၶေႇ။ တေမႅၼ်ႈဝၼ်းထီႉ 22 ဢွၵ်ႇထူဝ်ႇပႃႇ 2005 ၶႃႈ ဝၼ်းသဝ်။ ၵိူတ်ႇၵၢင်ဝၼ်းၼႃႇ ၵၢင်ၶိုၼ်းၶႃႈ။ ဢေႃႈ ၵိူတ်ႇၵၢင်ၼႂ်ၶႃႈ။ မွၵ်ႈလၢႆမူင်းၶႃႈ။ 6 မူင်း ၶိုင်ၼႆၶႃႈယဝ်ႉ။ ႁႃး။ 5 မူင်းတေႃႇ 5 မူင်းထႆးၼႆၶႃႈ။ လၢႆမူင်းၶႃႈၵေႃႈ။ 5 မူင်း မွၵ်ႈ ထိုင်မွၵ်ႈ 5 မူင်းၶိုင်ႈၼႆၶႃႈၼႆႉ။ 5 မူင်း ထိုင်မွၵ်ႈ 5 မူင်းၶိုင်ႈ။ ဢေႃႈၶႃႈ မွၵ်ႈၼၼ်ႉ။ ဢူဝ်ႇၶေႇ ပဵၼ်ၵူၼ်းထၢတ်ႈလိၼ်လဵၵ်းၶႃႈ။ ဢေႃႈ။ ဢူဝ်ႇၶေႇ ၼႃႇႁႃႉ ၵေႃႈ ၵူၼ်းထၢတ်ႈလိၼ်လဵၵ်း။ ထၢတ်ႈလိၼ်လဵၵ်း ၼႃႇႁႃႉ။ ဢေႃႈၶႃႈ။ မႂ်ႇသုင်ၶႃႈၼေႃႈ။ ဢေႃႈၶႃႈ။ ဢူဝ်ႇၶေႇ မႂ်ႇသုင်ၶႃႈ။ ဢူဝ်ႇၶေႇ ဢေႃႈၶႃႈ ပီႈၼွင်ႉၶဝ် ၽႂ်ထူဝ်းၶဝ်ႈမႃးၵေႃႈ ယင်းမီးၶၢဝ်းယၢမ်းယူႇ မွၵ်ႈထႅင်ႈ 10 မိၼိတ်ႉၼႃႇ ၵေႃႈထူဝ်းၶဝ်ႈမႃးလႆႈၶႃႈၼေႃႈ။ ထူဝ်းၶဝ်ႈမႃးလႆႈၶႃႈ ပီႈၼွင်ႉၶဝ် 065 669 9363 ပိူဝ်းဢၼ်ထူဝ်းၶဝ်ႈမႃးမိူဝ်ႈၵႆႈ ဢၼ်ထူဝ်းမႃးတၢင်းမိူင်းမၢၼ်ႈၼၼ်ႉၵေႃႈ ထူဝ်းၶဝ်ႈမႃးလႆႈယဝ်ႉၶႃႈၼေႃႈ။ မိူဝ်ႈၵႆႈၵေႃႈ ၵူတ်းၶျႃႉၵႂႃႇ ၵေႃႈၵူတ်းဝၢင်းၵႂႃႇ ၵွပ်ႈပိူဝ်ႈဝႃႈ ၼႆႉ ၵွပ်ႈပိူဝ်ႈဝႃႈ သွၼ်ႉသၢႆဝႆႉ။ ထူဝ်းၶဝ်ႈမႃးလႆႈၶႃႈ ပီႈၼွင်ႉၶဝ်ၶႃႈၼႃႇ 065 669 9363 ၼႃႇ။ ပႆတူၺ်း ႁဝ်းတေတူၺ်းပၼ်ဝႃႈ ပဵၼ်ၵူၼ်းထၢတ်ႈသင်ၼႆၼေႃႈ ပီႈၼွင်ႉၶဝ်ၼေႃႈ။ မႂ်ႇသုင်ၶႃႈ။ ၼႆႉ ႁႄႇလူဝ်ႇၶႃႈ မႂ်ႇသုင်ၶႃႈ။ ဢေႃႈၶႃႈ ပဵၼ်ပီႈၼွင်ႉတၢင်းလႂ်ၶႃႈၼႆႉ။ ပီႈၼွင်ႉမိူင်းတႆးပွတ်းႁွင်ႇၶႃႈ။ ဢူဝ်ႇၶေႇ ဢူဝ်ႇၶေႇ တေတူၺ်း ဝၼ်းလိူၼ်ပီၵိူတ်ႇ တဵမ်ထူၼ်ႈၶႃႈ။ ဢေႃႈ တဵမ်ထူၼ်ႈၶႃႈ မိူဝ်ႈ 1997 ၼေႃႈ။ ဢူဝ်ႇၶေႇ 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 ၼႃႇႁႃႉ ၸိုဝ်ႈသင်ၶႃႈ။ ၸိုဝ်ႈၸၢႆးၶမ်းလူႇၶႃႈ။ ၸၢႆးၶမ်းလူႇ ယူႇတၢင်းလႂ်ၶႃႈၼႆႉ။ ဢေႃႈ ယူႇတၢင်ႉယၢၼ်းၶႃႈ။ တၢင်ႉယၢၼ်း ဢူဝ်ႇၶေႇ ၸၢႆးၶမ်းလူႇ ႁဝ်းယူႇတၢင်ႉယၢၼ်း ယူႇပွၵ်ႉသင်ၶႃႈ။ ယူႇပွၵ်ႉ 6 ၶႃႈ။ ပွၵ်ႉ 6 ႁဝ်းသိၼ်သဵင်ယၢမ်းမိူဝ်ႈၽႅဝ်ပွၵ်ႉ 4 ဢူဝ်ႇၶေႇ ၵမ်းပွၵ်ႉ 6 ၸၢႆးၶမ်းလူႇ ႁဵင် တွင်းၽၢႆႇဢင်းၵိတ်ႉယူႇၶႃႈၼေႃႈ ႁဵင် ဢေႃႈ တွင်း ဢေႃႈ 1997 ဢေႃႈ။ ဢေႃႈ 1997 လိူၼ်သင်ၶႃႈ။ ဢေႃႈ လိူၼ် 3 ၼႆႉ 1 ၶမ်ႈဢေႃႈ။ လိူၼ်ဢင်းၵိတ်ႉၶႃႈ။ ဢေႃႈ။ လိူၼ်ဢင်းၵိတ်ႉၼႆႉ ပဵၼ် 6 လိူၼ်ၶႃႈ၊ 15 ဝၼ်း 6 လိူၼ်ဢေႃႈ။ ဢေႃႈ ၸုၼ်ႇၼေႃႈ၊ ၸုၼ်ႇ 15 ဝၼ်းၵေႃႈ ဝၼ်းတိတ်ႉၶႃႈ။ မၼ်းၸႃႉ 12 လိူၼ်ၶႃႈ၊ 12 လိူၼ်။ 12 လိူၼ်ၵေႃႈ ဝၼ်းၸၼ်ၶႃႈ။ ပဵၼ်လုၵ်ႈဝၼ်း ဢေႃႈ ၸႂ်ႈၶႃႈ လုၵ်ႈဝၼ်းၸၼ်ၼေႃႈ။ ဝၼ်းတၼင်းလႃႇၼေႃႈ။ 1997 လိူၼ် 12 ၵလႃး ဝၼ်းထီႉ 15 ပဵၼ်ဝၼ်းတၼင်းလႃႇ ၵိူတ်ႇၵၢင်ဝၼ်းႁႃႉ ၵၢင်ၶိုၼ်း။ ၵၢင်ၶိုၼ်းၶႃႈ ၵၢင်ၼႂ်ဢေႃႈ 3 မူင်း။ ၵၢင်ၶိုၼ်းၼႃႇ ၵၢင်ၼႂ်။ ၵၢင်ၼႂ်ဢေႃႈ။ ဢေႃႈ လၢႆမူင်းၶႃႈ 3 မူင်း။ 3 မူင်းၶႃႈ။ ဢူဝ်ႇၶေႇ ၵေႃႈပဵၼ်ၵူၼ်းထၢတ်ႈၶမ်းလဵၵ်ႉၶႃႈၼႃႇ။ ထၢတ်ႈၶမ်းလဵၵ်ႉၼႆႉၶႃႈ။ တွင်းဝႆႉၶႃႈၼႃႇ ပဵၼ်ၵူၼ်းထၢတ်ႈၶမ်းလဵၵ်ႉၶႃႈ။ ဢေႃႈ ၶႃႈ ၶႃႈ ယိၼ်းၸူမ်းၶႃႈ။ ထၢတ်ႈၶမ်းလဵၵ်ႉၼႆႉ လီၶႃႈၼေႃႈ။ လီဢမ်ႇလီတႄႉ မၼ်းၶဝ်ႈၵၼ်ၼႃႇ ၵျၢမ်းပေႇတၢင်ႇႁႃထၢတ်ႈဢၼ်ၼၼ်ႉ မၼ်းတေတူၺ်းပေႇတၢင်ႇဢႃႈ။ တႄႇဝႃႈ မိူဝ်ႈၼႆႉ ႁဝ်းသလႃႇသီႇသေ မႃးတွၼ်ႈပၼ်ဝႃႈ ႁႂ်ႈႁူႉဝႆႉဝႃႈ ၸဝ်ႈၵဝ်ႇၼႆႉ ႁဝ်းၼႆႉပဵၼ်ၵူၼ်းထၢတ်ႈသင်ၼႆ တေလႆႈႁူႉဝႆႉၼၼ်ႉၼႃႇ ဝႃႈထၢတ်ႈဢၼ်ၸႅတ်ႈဢၼ်မၢၼ်ႇၼႆႉ ႁဝ်းပဵၼ်ၵူၼ်းထၢတ်ႈသင်တႄႉၼၼ်ႉၼႃႇ။ ဢေႃႈၶႃႈ ၶႃႈ ပဵၼ်ၵူၼ်းထၢတ်ႈၶမ်းလဵၵ်ႉၶႃႈၼႃႇ။ ဢေႃႈၶႃႈ ဢေႃႈၶႃႈ။ ဢေႃႈၶႃႈ ၶႃႈ ၶႃႈ ယိၼ်းၸူမ်းၶႃႈ။ ဢေႃႈၶႃႈ မႂ်ႇသုင်ၶႃႈ။ ဢေႃႈၶႃႈ မီးဝေးလႃးထႅင်ႈ 6 မိၼိတ်ႉၶႃႈ ပီႈၼွင်ႉၶဝ် ၽႂ်ထူဝ်းၶဝ်ႈမႃးထႅင်ႈၵေႃႈ ၼႂ်းပီႈၸၢႆးၶမ်းလူႇၶဝ် ယူႇတီႈတၢင်ႉယၢၼ်း ပွၵ်ႉ 6 ၼႃႇ ထူဝ်းၶဝ်ႈမႃး ၸဝ်ႈပိူဝ်ႇမၢၼ်ႇ ထူဝ်းၶဝ်ႈမႃးၼႃႇ ၵႃႈၵႄႈၼႆႉၼႃႇ ထူဝ်းၶဝ်ႈမႃး မၼ်းၸႂ်ႈၶွင်ထုၵ်ႇဝႆႉၼႃႇ ၵေႃႈမဵတ်ႉတႃႇတူၺ်းပၼ် ပီႈၼွင်ႉၶဝ်ၶႃႈၼႃႇ ၽႂ်ၵိူတ်ႇဝၼ်းလိူၼ်ပီသင်ထႅင်ႈၼႃႇႁႃႉ ၵေႃႈသင်ဝႃႈ ၶႂ်ႈႁူႉဝႃႈ ပဵၼ်ၵူၼ်းထၢတ်ႈသင်ၵေႃႈ ထူဝ်းၶဝ်ႈမႃးလႆႈၶႃႈၼေႃႈ 065 669 9363 ၼႃႇႁႃႉ။ ႁဝ်းသလႃႇသိၼ်ႇသေ ပိုတ်ႇတူၺ်းပၼ် မီးဝေးလႃးထႅင်ႈၶၢင်ႈ 6 မိၼိတ်ႉၼႃႇ 6 မိၼိတ်ႉ ပီႈၼွင်ႉၶဝ် 6 ၼႃးထီး ပေႃးၼၼ်ၵေႃႈ တိုၼ်းမီးၶၢဝ်းယၢမ်း တႃႇတေတိတ်းတူၺ်းၶဝ်ႈမႃးလႆႈထႅင်ႈၼေႃႈ။ ထူဝ်းၶဝ်ႈမႃးလႆႈၶႃႈ 065 669 9363 ၼေႃႈ။ မၢႆပိူၼ်ႈႁႃႉ ပီႈၸၢႆးၶမ်းလူႇၶဝ် ယူႇၽႅဝ်မိူင်းတႆးႁဝ်း ယူႇၽႅဝ် ၸဝ်ႈ မၢႆၽူင်းမၢၼ်ႈ ထူဝ်းမႃးသဵင်ႈၵႃႈၵႃႈႁိုဝ်ၵေႃႈ ပီႈၸၢႆးၶမ်းလူႇၶဝ် ယင်းထူဝ်းမႃးၼေႃႈ။ ဢၼ်သူၸဝ်ႈ ဢၼ်ၸႃႉ ဢၼ်ယူႇၼႂ်းမိူင်းထႆးၼႆႉ သူၸဝ်ႈၵေႃႈ လူဝ်ႇလႆႈထူဝ်းၵႃႈႁိုဝ်ၵွၼ်ႇ ပီႈၼွင်ႉၶဝ်ၶႃႈ။ ၵႃႈၶၼ်ငိုၼ်းၵေႃႈ ယင်းဢမ်ႇသဵင်ႈၼမ် ထၢၼ်ႇပီႈၸၢႆးၶမ်းလူႇၵႃႈ ထူဝ်းမႃးၼိုင်ႈပွၵ်ႈၼေႃႈ။ ၵေႃႈထူဝ်းၶဝ်ႈမႃးလႆႈၶႃႈၼေႃႈ။ 065 669 9363 ၶႃႈၼေႃႈ။ သိုပ်ႇၽူင်းၶဝ်ႈမႃးလႆႈၶႃႈ။ ႁဝ်းသလႃႇသိၼ်းသေ ပိုတ်ႇႁပ်ႉၸႂ် ပေႃႈမႄႈပီႈၼွင်ႉၶဝ်ယူႇၶႃႈၼေႃႈ။ ပိုတ်ႇတူၺ်းပၼ် ပေႃႈမႄႈပီႈၼွင်ႉၶဝ်ၶႃႈ။ မႂ်ႇသုင်ၶႃႈ။ မႂ်ႇသုင်ၶႃႈ သြႃႇသိၼ်းသႅင်ၶႃႈ။ သလႃႇသိၼ်းသႅင်ၼႆႉ ဢမ်ႇၸႂ်ႈၶႃႈ၊ ပဵၼ်သလႃႇသိၼ်းသေၶႃႈ။ ဢေႃႈ။ ဢူဝ်ႇၶေႇ။ ၼႃႈၽိတ်းၶႃႈ။ ဢေႃႈၶႃႈ ပဵၼ်သင်ၶႃႈ ၵေႃႈလႃႈ သလႃႇသိၼ်းသေ မႄးႁႂ်ႈမၼ်းထုၵ်ႇၼၼ်ႉၼႃႇၼႃႇ။ ၸိုဝ်ႈသင်ၶႃႈ။ ဢေႃႈၶႃႈ ၸိုဝ်ႈ ၼၢင်းသႅင်ၸိင်ႇၼႆႉဢေႃႈ။ ယၢမ်ႈတူၺ်းႁႄႉၼႆ သဵင်ၸိုဝ်ႈၼႆႉ ၶုၼ်ႉၶုၼ်ႉၼႃႇ။ ဢေႃႈ။ ယၢမ်ႈတူၺ်းတီႈသိၼ်းသေတိူဝ်ႉၶႃႈ။ တူၺ်းဢေႃႈ။ ယၢမ်ႈတူၺ်းဢေႃႈ ဢမ်ႇၸႂ်ႈႁႃႉ။ ဢေႃႈ ယၢမ်ႈတူၺ်းၵမ်းၶႃႈ ဢၼ်တူၺ်းဢၼ်ၼႆႉၶႃႈ။ ဢေႃႈ ၵူၼ်းၸိုဝ်ႈမိူၼ်ၵူၼ်းၼႆႉၼေႃႈ။ ဢူဝ်ႇၶေႇ ၼၢင်းသႅင်ၸိင်ႇ တွင်းပီၽၢႆႇတႆး ၽၢႆႇဢင်းၵိတ်ႉၶႃႈ။ ဢၼ်ဢင်းၵိတ်ႉၼႆႉ ဝၼ်းထီႉ 5 လိူၼ် 7 ဢေႃႈ။ ဝၼ်းထီႉ 5 လိူၼ် 7 ၵလႃး။ ဢေႃႈ ပီသင်ၶႃႈ။ ပီၼႆႉ 1354 ဢေႃႈ။ ပီဢင်းၵိတ်ႉဢႃႈ။ ပီဢင်းၵိတ်ႉၼႆႉ တႄႉဢၼ်ၼႂ်းဝတ်ႉၶႃႈၼႆႉ ပဵၼ် 1992 ၶႃႈ။ တၢမ်းတူၺ်း 1992 1992 လိူၼ် 7 ၵလႃး ဝၼ်းထီႉ 5 ပဵၼ်ဝၼ်းတိတ်ႉၶႃႈ။ ပဵၼ်ဝၼ်းၵၢၼ်းၼေႃႈ။ ဝၼ်းၵၢၼ်း ဝၼ်းၼၼ်ႉၵေႃႈ သူတင်းႁွင်ႇတင်းၸၢၼ်း မႃးလၢတ်ႈပၼ်ႁဝ်းထွမ်ႇ ဝႃႈဝၼ်းၼၼ်ႉ လၢတ်ႈၽၢႆႇတႆးမႃးသဵင်ႈၼႃႇ ႁႂ်ႈတူၺ်းပၼ်ၵမ်း 1300 ၵေႃႈ ဢၼ်ပဵၼ်တႆးၼႆႉ ပဵၼ် 1354 ဢေႃႈ။ ဢၼ်ၶဵၼ်ဝႆႉၼႂ်းဢၼ်ဢိင်တၢင်ႇၸုမ်းၼႃႇ။ ဢူဝ်ႇၶေႇ ၵမ်းၼႃႇ 1354 1354 ယဝ်ႉၵေႃႈ လိူၼ်သင်ၶႃႈ ပေႃးလိူၼ်တႆး။ လိူၼ်တႆးၼႆႉ လိူၼ် 7 ဢေႃႈ။ ဢူဝ်ႇၶေႇ လိူၼ် 7 မႂ်ႇႁႃႉလွင်ႈ။ မႂ်ႇၶႃႈ။ ႁႃႉ။ လိူၼ် 7 မႂ်ႇဢေႃႈ။ ဢူဝ်ႇၶေႇ မႂ်ႇလၢႆၶမ်ႈၶႃႈ။ မႂ်ႇ 7 ၶမ်ႈၼႆႉဢေႃႈ။ ထွမ်ႇလီလီၼႃႇ။ ဢေႃႈ။ သူလၢတ်ႈဝႃႈ 1354။ ဢေႃႈ။ ၼႃႇ လိူၼ် 7 မႂ်ႇ 7 ၶမ်ႈ။ ဢေႃႈ။ ဢၼ်ၼႆႉပဵၼ်ၵႂၢမ်းတီႈသူလၢတ်ႈၼႃႇ။ ဢေႃႈ။ ဢူဝ်ႇၶေႇ မၼ်းတေမႅၼ်ႈဝၼ်းဢႃးတိတ်ႉ ပေႃးဢဝ်ၵႂၢမ်းတီႈသူလၢတ်ႈဝႃႈၼႆႉ။ ဢေႃႈ။ မၼ်းတေမႅၼ်ႈဝၼ်းထီႉ 7 လိူၼ်ၸုၼ်ႇ လိူၼ် 6 ၵလႃး 1992။ ဢေႃႈ တႄႉၶႃႈၵေႃႈဢမ်ႇႁူႉၼႃႇ တႄႉဢၼ်ၶဝ်ႈၸႂ်ဝႆႉၼႂ်းဢၼ်ၼႂ်းဢိင်တွင်ႇၸုမႃးၼၼ်ႉ ၵေႃႈပဵၼ်ဝၼ်းထီႉ 5 လိူၼ် 7 ဢေႃႈ။ ဢၢႆႈ ဢၼ်ဢိင်တွင်ႇၸုၼႆႉ တႆးႁဝ်းၵိူတ်ႇဢၼ်ဝႃႈၼႆႉ မၼ်းၵိူတ်ႇမိူဝ်ႈၼႆႉ ၵႂႃႇၸႅင်ႈမိူဝ်ႈၼႆႉ ၼႆႉမၢၼ်ႈလႆႈၶဵၼ်ၸွမ်းမိူဝ်ႈၼႆႉ ၼႆႉယၢပ်ႇဢိတ်းၼႃႇ။ ၼၼ်ႉၼႃႇ ၶႃႈဝႃႈမၼ်း ဢၢႆႈ ၼႆႉ 1354 ၼႆႉ သူမၵ်းမၼ်ႈၼႃႇႁႃႉ သူဢူဝ်ႇၶေႇႁႃႉ။ ပီၼႆႉ ဢမ်ႇတွၼ်ႉၽိတ်းလႄႈ ၵႂႃႇၶဵၼ်ၵေႃႈ ပီၼႆႉ ဢမ်ႇတွၼ်ႉၽိတ်း ပီၼႆႉ တင်းပီၼႆႉၼႃႇ ပီဢမ်ႇတွၼ်ႉၽိတ်း ဢဝ်လႃႈ။ ဢေႃႈ လိူၼ် 7 မႂ်ႇ 7 ၶမ်ႈၼႆႉ မၼ်ႈၸႂ်ၼေႃႈ။ ဢေႃႈ။ ပေႃးမၼ်ႈၸႂ်ၵေႃႈ တၢမ်းၼႆႉ ပဵၼ်ၵူၼ်းဝၼ်းတိတ်ႉ ၵိူတ်ႇၵၢင်ဝၼ်းၼႃႇ ၵၢင်ၶိုၼ်းၶႃႈ။ ၵၢင်ၼႂ်ဢေႃႈ ၵၢင်ၼႂ် 7 မူင်းဢႃႈ။ ၵၢင်ၼႂ် 7 မူင်း ဢူဝ်ႇၶေႇ ၶႃႈၶိုၼ်းထၢမ်ၼႆႉၶႃႈ မၼ်းတွင်းၵႂႃႇ မၼ်းတွင်းမႃးဝၼ်းၵၢၼ်းတႄႉ တေပဵၼ်ဝၼ်းယၢင်ႇၸိူင်ႉႁိုဝ်ၶႃႈ ၵေႃႈ ၵွႆၶီဢေႃႈၼႃႇၵေႃႈ ဢဝ်လႃႈ ဢဝ်လႃႈ 1354 ယဝ်ႉၵေႃႈ လိူၼ် 7 မႂ်ႇ 7 ၶမ်ႈ ဝၼ်းၼၼ်ႉ ၼႆႉၼႃႇႁႃႉ ၵေႃႈႁဝ်းတေလၢတ်ႈဝႃႈ ပဵၼ်ၵူၼ်းထၢတ်ႈမႆႉယႂ်ႇၶႃႈ။ ဢေႃႈ။ ၶႃႈ ၵေႃႈထၢတ်ႈမႆႉယႂ်ႇၵေႃႈ လၵ်းသၼၼိသႆၵေႃႈ တေပဵၼ်ၵူၼ်းတီႈ တူၼ်ႈမႆႉယႂ်ႇၼႆႉၶႃႈ တူၼ်ႈမႆႉယႂ်ႇၼႆႉ ဢၼ်ၼႆႉႁဝ်းလၢတ်ႈၸွမ်းဢၼ်တီႈႁဝ်းတွၵ်ႇဢွၵ်ႇမႃးၼႆႉၼႃႇ တႄႇႁဝ်း ဢေႃႈ ဢေႃႈ ပေႃးသူလၢတ်ႈ ပေႃးသူပၼ်ဝႃႈၽိတ်းၵေႃႈ လၢတ်ႈၵႂႃႇတၢမ်းၼႆႉ တၢမ်းၼိူဝ်ႉလိူင်ႈ ၶိုဝ်းတူၼ်ႈမႆႉယႂ်ႇၼႆႉ မၼ်းတူၺ်းၶႃႈလႃႈ တူၼ်ႈမႆႉၼႆႉၼႃႇ ဢေႃႈ ၼိုင်ႈ မၼ်းယႂ်ႇၶိုၼ်ႈၼႃႇ တူၼ်ႈၵေႃႈၶႅင်ၶိုၼ်ႈ ၼႃၶိုၼ်ႈ သုင်ၶိုၼ်ႈၼႃႇ တူၼ်ႈမႆႉယႂ်ႇၼႆႉၼႃႇ ပေႃးပိူၼ်ႈ ဢေႃႈ ပေႃးပိူၼ်ႈၵႂႃႇတႅမ်ႈၵႂႃႇယႃႉမၼ်းၼႆႉၼႃႇ ပၢၵ်ႇပီ ႁဵင်ပီ သႅၼ်ပီ မိုၼ်ႇပီ လၢၼ်ႉပီ ၵေႃႈယူႇၵႃႈၼၼ်ႉ ယဝ်ႉ တူၼ်ႈမႆႉယႂ်ႇၼႆႉ ငူးတေပၼ်းၵေႃႈပၼ်း ၼူၵ်ႉတေၵွပ်ႈၵေႃႈၵွပ်ႈ သတ်းသင်တေမႃးပိုင်ႈဢိင်ၵေႃႈလႆႈၼႃႇ။ ၵူၺ်းၵႃႈတေႁဵတ်း တူၼ်ႈမႆႉၼၼ်ႉ ပေႃးၶိုၼ်း ၵႂႃႇၼူမ်ႉႁဵတ်းမိူၼ်ၼင်ႇမႆႉၶိူဝ်းတႄႉ မၼ်းၵေႃႈဢမ်ႇပဵၼ်ၵႂႃႇလႆႈ။ ပေႃးတူၼ်ႈမႆႉယႂ်ႇ မၼ်းၶိုၼ်ႈသိုဝ်ႈသိုဝ်ႈ ဢၼ်ၼၼ်ႉပွင်ႇဝႃႈ ပဵၼ်ၵူၼ်းတီႈယွမ်းႁၵ်ႉယွမ်းငေႃးၼႆၶႃႈဝႃႈၼႃႇ ၼႃႇ။ ယွမ်းႁၵ်ႉယွမ်းငေႃး ယဝ်ႉၵေႃႈ ပဵၼ်ၵူၼ်းတီႈ ပေႃးပိူၼ်ႈမႃးပိုင်ႈၼႆလႆႈ ၵူၺ်းၵႃႈ ပေႃးၵႂႃႇပိုင်ႈပိူၼ်ႈၼႆ ယၢပ်ႇ ၼႆႉ ၵူၼ်းတူၼ်ႈမႆႉယႂ်ႇ။ ယဝ်ႉၵေႃႈ ထႅင်ႈမဵဝ်းၼိုင်ႈၼႃႇ တူၼ်ႈမႆႉယႂ်ႇၼႆႉ မဵဝ်းမၼ်းၸပ်းလႂ်ၶႃႈ ၸပ်းလိၼ် ၼၼ်ႉပွင်ႇဝႃႈ ပဵၼ်ၵူၼ်းတီႈၼႂ်းႁူဝ်ၼႆႉ ဝူၼ်ႉၶႂ်ႈဝႃႈ တေႁႃငိုၼ်းၸိူင်ႉၼေႃႈ တေႁဵတ်းႁိုဝ်လႆႈငိုၼ်းမႃးၼေႃႈ တေၵႂႃႇ တေႁဵတ်းၵၢၼ် တေႁဵတ်းၸိူင်ႉႁိုဝ်လႆႈငိုၼ်းၼမ်လႄႈၼေႃႈ ၼႆ တေဝူၼ်ႉၸိူင်ႉၼၼ်ၼႆဝႃႈၼႃႇ။ ပေႃးဝႃႈပဵၼ်ၵူၼ်းထၢတ်ႈမႆႉတႄႉၼႃႇ ပေႃးမၼ်းၸႂ်ႈၵေႃႈ ၶိုၼ်းၸႂ်ႈၼၼ်ႉၼႃႇ ဢေႃႈ ၵေႃႈ ယၢင်ႇပရမၢၼ်းၼႆလႄႈ လၢတ်ႈၼမ်ၵေႃႈ တေပဵၼ်တူၺ်းပဵၼ်တၢင်ႇၵၼ်ၼႃႇၶႃႈ။ မႂ်ႇသုင်ၶႃႈ။ ဢေႃႈ ဢေႃႈ မႂ်ႇသုင်ၶႃႈ။ ဢူဝ်ႇၶေႇ ယိၼ်းလီၶႃႈ။ ဢေႃႈၶႃႈ ဢဝ် ၶၢဝ်းယၢမ်းၵေႃႈ တဵမ်ထူၼ်ႈယဝ်ႉၶႃႈ ပီႈၼွင်ႉၶဝ်။ ယဝ်ႉ တီႈၼၢင်းသႅင်ၸိင်ႇ ဢဝ်လႃႈ ပီႈၼွင်ႉၶဝ်ၼေႃႈ ၼႆႉပဵၼ်လၢႆးၵၢၼ်သိၼ်သႄၶႃႈ ပီႈၼွင်ႉၶဝ်။ မိူဝ်ႈၼႆႉ ဝၼ်းထီႉ 27 လိူၼ် 1 ပီ 2020 ပီႈၼွင်ႉၶဝ်ၼေႃႈ ဢွၵ်ႇလၢႆးၵၢၼ်ၵူႈဝၼ်းၶႃႈဢေႃႈ ၼႂ်းၶၢဝ်းယၢမ်း 7 မူင်းၵၢင်ၶိုၼ်း တေႃႇထိုင် 9 မူင်းၶႃႈ ပီႈၼွင်ႉၶဝ်။ ထၢမ်တွပ်ႇပၼ်ႁႃၵူႈလွင်ႈလွင်ႈ ၵႄႈလိတ်ႈႁႂ်ႈၸႅင်ႈၸႅင်ႈလႅင်းလႅင်းၼႆၼေႃႈ။ ၶႃႈႁဝ်း သြႃႇသိၼ်သႄ ပထဝီ ပထမဝိၸႆး ပီႈၼွင်ႉၶဝ်ၶႃႈၼေႃႈ။ ပႃးၸႂ်ထၢမ်လွင်ႈႁူင်းၸုၺ်ႉ ပေႇတၢင်ႇၵလႃးႁႃႈထၢတ်ႈၼႆၵေႃႈ ၵပ်းသိုပ်ႇၶႃႈႁဝ်း သြႃႇသိၼ်သႄလႆႈၶႃႈ တီႈမၢႆၾူၼ်း 065-669-9363၊ 065-669-9363 ယဝ်ႉၵေႃႈ 065-669-9363 ၼႆၶႃႈၼေႃႈ ပီႈၼွင်ႉၶဝ်ၶႃႈ။ လိုၼ်းသုတ်း ဢၼ်လမ်ႇလွင်ႈသေပိူၼ်ႈ တွၼ်ႈတႃႇဝၼ်းမိူဝ်ႈၼႆႉတႄႉၼႆၼေႃႈ ၶႃႈႁဝ်း သြႃႇသိၼ်သႄ ယွၼ်းသူးတွင်းႁႂ်ႈ ပေႃႈမႄႈပီႈၼွင်ႉ ဢူၺ်းၵေႃႉလီ ၽူႈထွမ်ႇငိၼ်းၶဝ် တင်းမူတ်းတင်းသဵင်ႈ ယူႇလီမီးငိုၼ်း ႁၢင်ႈလီၵိုၵ်းပိုၼ်းၵၼ် ၵူႈၵေႃႉၵူႈၵူၼ်း ၵူႈၶုၼ်ၵူႈၼၢင်း ၵူႈၸဝ်ႈၵူႈပႃးသေၵမ်းၶႃႈ။ မႂ်ႇသုင်ၶႃႈ။ ယွၼ်းၽိတ်ႈမွၵ်ႇ ပီႈၼွင်ႉၶဝ်ၼႃႇ တွင်းပၼ်ၼႆၶႃႈ ၽိတ်း ယွၼ်းၽိတ်ႈမွၵ်ႇ သြႃႇ ပူႇသြႃႇၶူးမိူင်းလီၼႃႇ ၶဝ်ႈမႃးၼႂ်းလၢႆးၵၢၼ်သိၼ်သႄၼႆႉ မႃးတူၺ်းပၼ် မၢႆၸၢၵ်ႈလၢတ်ႈ ဢၼ်ၶႅမ်ႉၶႅမ်ႉ ၽၢၵ်ႇတွၼ်ႈ ပေႃႈမႄႈပီႈၼွင်ႉႁဝ်းၶဝ် ဢၼ်ၽူႈထွမ်ႇငိၼ်းႁဝ်းၶဝ် ၵူႈၵေႃႉၵူႈၵူၼ်း တွၼ်ႈတႃႇၼႂ်းၶမ်ႈၶိုၼ်းၼႆႉသေၵမ်းၶႃႈ။ ၽိတ်ႈမွၵ်ႇၶႃႈ။ မႂ်ႇသုင်ၶႃႈ မႂ်ႇသုင်ပေႃႈမႄႈပီႈၼွင်ႉၶဝ် ၵူႈၵေႃႉၵူႈၵူၼ်းၶႃႈ။ သိုပ်ႇသေၼႆႉ တေလႆႈထွမ်ႇလွင်ႈႁႅင်းတူဝ်ၼပ်ႉၶႃႈ လွင်ႈထၢတ်ႈတူဝ်ၼပ်ႉ ႁႅင်းထၢတ်ႈတူဝ်ၼပ်ႉ ပေႃးႁဝ်းၶႃႈႁူႉတီႈပွင်ႇမၼ်းၼႆၵေႃႈ ဢဝ်ၵႂႃႇၸႂ်ႉတိုဝ်းတီႈလႂ်ၵေႃႈလႆႈၶႃႈ။ ႁဝ်းတေႁဵတ်းၶိူင်ႈၸႂ်ႉၶူဝ်းတိုဝ်း မဵဝ်းၸိူင်ႉႁိုဝ်ၵေႃႈယဝ်ႉ ဢၼ်ႁဝ်းတေသွင်ႇၸပ်းတူဝ်ႁဝ်းၼၼ်ႉ ႁႂ်ႈပဵၼ်တူဝ်ၼပ်ႉဢၼ်လီၼႃႇၶႃႈၼေႃႈ၊ ႁႂ်ႈပဵၼ်တူဝ်ၼပ်ႉဢၼ်လီ။ မိူၼ်ၼင်ႇႁဝ်းတေၵႂႃႇႁဵတ်း မဵဝ်းဢၼ်ႁဝ်းၵႂႃႇၸၢင်ႈပိူၼ်ႈႁဵတ်းၼၼ်ႉ ႁဝ်းၸၢင်ႈပိူၼ်ႈႁဵတ်းမဵဝ်းလႂ်ၵေႃႈယဝ်ႉ ႁႂ်ႈတူဝ်ၼပ်ႉမၼ်းပဵၼ်ဢၼ်လီၶႃႈ။ တၢင်းသုင်မၼ်း 36၊ တၢင်းၵႂၢင်ႈမၼ်း 24 ၼႆႉႁႃႉ မၼ်းပဵၼ်တူဝ်ၼပ်ႉဢၼ်လီ တင်းသွင်ၽၢႆႇၶႃႈၼေႃႈ။ တူဝ်ယၢင်ႇႁႃႉၶႃႈ ဢုပမႃႇမၼ်းၼႃႇ ဢုပမႃႇမၼ်း ပိူင်တႅၵ်ႈမၼ်း ပိူင်တႅၵ်ႈမၼ်းဝႃႈ တၢင်းၵႂၢင်ႈမၼ်း 24၊ တၢင်းသုင်မၼ်း 36 ၸိူင်ႉၼႆၼေႃႈ။ မၼ်းပဵၼ်ပိူင်တႅၵ်ႈၵူၺ်း။ တူဝ်ႁင်ၵေႃႈလႆႈ ႁႂ်ႈပဵၼ်တူဝ်လီၵူၺ်း။ တၢင်းသုင်မၼ်း 78၊ တၢင်းၵႂၢင်ႈမၼ်း 36 ၼႆၵေႃႈလႆႈၶႃႈ။ ဢမ်ႇၼၼ်ၵေႃႈ ၼႃႇ ပေႃးပဵၼ်ႁဝ်းတေႁဵတ်းၶူဝ်းသွင်ႇ တၢင်းသုင်မၼ်း 6 ၼိဝ်ႉၼႃႇ တၢင်းသုင်မၼ်း 6 ၼိဝ်ႉ ၵေႃႈပဵၼ်တူဝ် 6 ၶႃႈၼေႃႈ။ မၼ်းၵေႃႈၶႅမ်ႉဢေႃႈ။ တၢင်းသုင်မၼ်း 5 ၼိဝ်ႉ ၼႆၵေႃႈ 5 ၵေႃႈၶႅမ်ႉၶႃႈလူး မီးသတိၼေႃႈ။ တၢင်းသုင်မၼ်း 15 ၼိဝ်ႉ ၼႆၵေႃႈၶႅမ်ႉၶႃႈၼေႃႈ ၼႃႇ။ ပေႃးပဵၼ်တူဝ်ၼပ်ႉဢၼ်လီၼႆႉ ပေႃႈမႄႈပီႈၼွင်ႉၶဝ် ၸႂ်ႉၺၢၼ်ႇဝိၸႃႇ ဢဝ်ၸႂ်ႉတိုဝ်းလႆႈၵူႈတီႈၶႃႈ။ တူဝ်ၼပ်ႉဢၼ်လီၵေႃႈမီးယူႇ 15 51၊ 24 42၊ 36 63 78 87 46 64 65 65 96 69 16 28 29 32 35 36 39 41 42 44 45 46 47 49 51 53 54 55 56 59 61 62 63 64 65 66 68 69 78 87 79 97 82 28 89 98 87 78 9 ၼႃႇ။ 99 တႄႉ ပေႃးပဵၼ်တူဝ် 9 တႄႉ 9 ႁင်ၵေႃႈလႆႈၼႃႇ၊ 9 ႁင်ၵေႃႈလႆႈ၊ တူဝ် 9 လၢႆလၢႆၵေႃႈလႆႈ၊ 929 ၼႆၵေႃႈလႆႈၼႃႇ၊ 91 92 93 94 95 96 97 98 99 ၼႃႇ။ ပဵၼ်ဢၼ်လီၶႃႈ။ ပေႃႈမႄႈပီႈၼွင်ႉၶဝ် ပေႃးဝႃႈႁူႉတီႈပွင်ႇမၼ်းယဝ်ႉ ဢဝ်ၵႂႃႇၸႂ်ႉတိုဝ်းတီႈလႂ်ၵေႃႈလႆႈၵူႈတီႈ။ ႁဝ်းတေႁဵတ်းၶဵၼ်းႁူဝ်တႆး ၶဵၼ်းႁူဝ်ၸိူင်ႉၵူၼ်းၵူႈပွၵ်ႈၶဵၼ်းၼၼ်ႉၼႃႇ တၢင်းၵႂၢင်ႈမၼ်း ႁဝ်းတေဢဝ်လၢႆၼိဝ်ႉ၊ တၢင်းယၢဝ်းမၼ်း ႁဝ်းတေဢဝ်လၢႆၼိဝ်ႉ။ မိူၼ်ၼင်ႇ ဢၼ်တူဝ်ၶႃႈၼႆႉပဵၼ်သလႃႇ ၶႃႈပဵၼ်သလႃႇတႆး။ ပေႃးၶႃႈႁႅၼ်းၽိူၼ်ၼႆႉ ၶႃႈဢဝ်ဝၼ်းၶၢဝ်ၼႆႉ ဝၼ်းၶၢဝ်ၼႆႉၼႃႇ 24 သွၵ်ႇ ၼႂ်းၵျၢမ်းမၼ်း ၼႂ်းၽိုၼ်ပေႇၽိုၼ်ၵျၢမ်း တႅမ်ႈဝႆႉၸိူင်ႉၼၼ်ၶႃႈ။ ဝၼ်းၶၢဝ်ၼႆႉ 24 သွၵ်ႇၶႃႈ။ ၵူႈပွၵ်ႈတႄႉ ၶႃႈဢမ်ႇႁူႉတီႈပွင်ႇမၼ်း တင်ႈတႄႇၶႃႈ ဢႃႇယု ဢသၢၵ်ႈၶႃႈလႆႈ 18 19 မႄႈႁဝ်းၵေႃႈဝႃႈ ႁပ်ႉၶူးပေႃႈထဝ်ႈသူဝႆႉလႄႈၼႆ ႁပ်ႉၶူးပေႃႈထဝ်ႈဝႆႉ တႄႇမိူဝ်ႈ 18 19 ၵူၺ်းၵႃႈ ဝၼ်းၼႆႉ ယၢဝ်း 24 သွၵ်ႇ ၶႃႈဢမ်ႇႁူႉတီႈပွင်ႇမၼ်းၼႃႇ ၶႃႈဢမ်ႇႁူႉ။ ၶႃႈတိုၵ်ႉႁူႉတေႃႈလဵဝ်ၼႆႉၵူၺ်းၼႃႇ ၶႃႈတိုၵ်ႉႁူႉ ၸဝ်ႈၶႃႈမႃးယူႇမိူင်းထႆးၼႆႉ ဢၼ်ဝႃႈ 24 ၼႆႉ တူဝ်ၼပ်ႉလီၼႆႉ ၶႃႈဢမ်ႇႁူႉတီႈပွင်ႇသေပွၵ်ႈ။ ၵူၺ်းၵႃႈ ၼႂ်းၽိုၼ်ၶူးၶႃႈၼၼ်ႉ ဝၼ်းၶၢဝ်ၼၼ်ႉ တၢင်းယၢဝ်းမၼ်းမီး 24 သွၵ်ႇ ပဵၼ်ၸိူင်ႉၼၼ်မႃးတႃႇသေႇၵႃႈ လီဢၢမ်းၵႄႈၼႃႇ လီဢၢမ်းၵႄႈ။ ၵူၼ်းၵူႈပွၵ်ႈ မိူဝ်ႈႁဝ်းဢမ်ႇပႆႇၵိူတ်ႇၼၼ်ႉ ၶဝ်ႁူႉၶႃႈ တူဝ်ၼပ်ႉလီၼႆႉၼႃႇ။ မိူဝ်ႈႁဝ်းၶႃႈဢမ်ႇပႆႇၵိူတ်ႇၼၼ်ႉ သလႃႇႁဝ်းၶဝ်ၼႆႉ ၶဝ်ပေႃးတႅမ်ႈဝႆႉဝႃႈ ဝၼ်းၶၢဝ် သႂ်ႇၼႂ်းၽိုၼ်ၶူးၼၼ်ႉ 24 သွၵ်ႇ ပဵၼ် 24 ၶႃႈၼႃႇ။ ဢၼ်ၶႃႈဝႃႈမိူဝ်ႈၵႆႈၼၼ်ႉ တူဝ်ၼပ်ႉလီၼႆႉ 15 24 36 78 ၼႆၶႃႈၼႃႇ။ ႁဝ်းၶႃႈတမ်းပႆႇၵိူတ်ႇ လၢၼ်ႉလွင်ႈဝႃႈ တူဝ်ၼပ်ႉလီၼႆႉ ၵူၼ်းၵူႈပွၵ်ႈ ၸွင်ႇၸႂ်ႈႁႃႉၼႆ ၸႂ်ႈဢေႃႈ။ သလႃႇၵူႈပွၵ်ႈၵေႃႈ ၸႂ်ႈၶႃႈၼႃႇ။ ၼႂ်းၽိုၼ်ၶူးၼၼ်ႉ သမ်ႉမီး 24 သွၵ်ႇၶႃႈလူးၼႃႇ။ ၵမ်းၼႆႉ ၽႃႈလႅင်ၼၼ်ႉၼႃႇ ၽႅၼ်ႇလႅင်ၼၼ်ႉ ၼႂ်းၶူးၵၢႆးၶမ်းၼၼ်ႉ သႂ်ႇဝႆႉ 5 သွၵ်ႇၼႃႇ။ ၼႂ်းၶူးပဵဝ်ပွင်ႇၽႃႉၼၼ်ႉ သႂ်ႇဝႆႉ 7 သွၵ်ႇ။ ၼႂ်းၶူးသီႇၸဝ်ႈၼၼ်ႉ သႂ်ႇဝႆႉ 8 သွၵ်ႇ။ ၼိုင်ႈၶူး ၼိုင်ႈၶူးၼႆႉ မိူၼ်ၵၼ် တႄႇဝႃႈ တီႈပွင်ႇမၼ်းလီၵူႈတူဝ်ၶႃႈ။ ၵမ်းၼႆႉ ၶူး 12 ၼၢင်း ဢၼ်ပိူၼ်ႈႁႅၼ်းလိူၼ် 12 ၼၼ်ႉ ၶူဝ်းၵူၼ်းၸၢႆး 12 ၸုမ်ႇ၊ ၶူဝ်းမႄႈယိင်း 12 ၸုမ်ႇ၊ မွၵ်ႇမေႃႈၼမ်ႉငိုၼ်း 12 လုၵ်ႈ၊ မွၵ်ႇမေႃႈၼမ်ႉၶမ်း 12 လုၵ်ႈ ပွင်ၵၼ်တႄႉၶႃႈလူး။ ဢၼ်လႂ် 12 12 ၸွင်ႇပဵၼ် 24 ၶႃႈၼၼ်ႉ ၼၼ်ႉၶႃႈၼႃႇ။ တူဝ်ၼပ်ႉၼႆႉ မီးတီႈပွင်ႇယဝ်ႉ တႄႇမိူဝ်ႈႁဝ်းၶႃႈပႆႇၵိူတ်ႇဢႃႈ။ ဢၼ်ပိူၼ်ႈႁဵတ်းၽိူၼ် သမ်ႇယႃႇ သမ်ႇယႃႇ ၵိၼ်ဢၢင်း သူႇရသတီႇ ၼႂ်းလိူၼ် 12 ၼၼ်ႉ ဢၼ်ပိူၼ်ႈႁႅၼ်း 12 ၽိူၼ်ၼၼ်ႉၼႃႇ မီးၶူဝ်းၵူၼ်းၸၢႆး 12 ၸုမ်ႇ မီးၶူဝ်းၵူၼ်းယိင်း 12 ၸုမ်ႇၼႃႇ ၸွင်ႈၶမ်း 12 လူင် ၸွင်ႈငိုၼ်း 12 လူင် မွၵ်ႇမေႃႈၼမ်ႉငိုၼ်း 12 မေႃႈ မွၵ်ႇမေႃႈၼမ်ႉၶမ်း 12 မေႃႈ ပေႃးပွင်းၵၼ် ၸင်ႇပဵၼ် 24 ၶႃႈ ပဵၼ် 24 လီလီၶႃႈ။ ၼႆၶႃႈၼႃႇ ၵူၼ်းၵူႈပွၵ်ႈၶဝ်ၵေႃႈ ၸႂ်ႉၶႃႈ တူဝ်ၼပ်ႉၼႃႇ။ မိူဝ်ႈၼၼ်ႉ ၽူင်းၵေႃႈ ဢမ်ႇပႆႇမီးၼႃႇ မိူဝ်ႈႁဝ်းၶႃႈ တမ်ႈပႆႇၵိူတ်ႇ သြႃႇၶဝ် ပေႃးၸႂ်ႉ ၸိူင်ႉၼႆၶႃႈ။ တူဝ်ၼပ်ႉဢၼ်လီၼႆႉ တိုၼ်းမီးမႃး တႄႇမိူဝ်ႈၵွၼ်ႇမိူဝ်ႈမုၼ်းၶႃႈၼႃႇ။ ၵူၺ်းၵႃႈ မိူဝ်ႈလဵဝ်ၼႆႉ ၽူင်းမၼ်းပေႃႇမႃး ပိူၼ်ႈဢဝ်မႃးၸႂ်ႉၼႂ်းၼမ်ႇပၢတ်ႈၽူင်း ၼႂ်းမၢႆၽူင်းဝႃႈ ၸႂ်ႉတူဝ်လီၼႃႇ ပေႃးတေလီ ပေႃးၸႂ်ႉတူဝ်လီၵေႃႈ မၼ်းတေလီၵူႈမဵဝ်းၼႃႇ။ ၵမ်းတေဢၶိင်ႇတဵမ် ႁေႃးၼႄပေႃႈမႄႈပီႈၼွင်ႉၶဝ်ၵွၼ်ႇၼႃႇ။ မိူဝ်ႈၼႆႉၵေႃႈ ႁေႃးဢၼ်ၶႅမ်ႉၶႅမ်ႉထႅင်ႈၵူႈၼိုင်ႈၼႃႇ ၶႅမ်ႉၵျႃႉၶႃႈ မိူဝ်ႈၼႆႉၵေႃႈ တူဝ်ၼပ်ႉ 1551 တူဝ်ၼပ်ႉ 1551 တူဝ်ၼိုင်ႈ ပွင်ႇဝႃႈ တႃဝၼ်း၊ တူဝ်ၼိုင်ႈ ပွင်ႇဝႃႈ ၽူႈယႂ်ႇၵူၼ်းလူင်၊ တူဝ်ၼိုင်ႈ ပွင်ႇဝႃႈ ၽူႈဢွၼ်ႁူဝ် ဢမ်ႇၼၼ်ၵေႃႈ ပေႃႈႁဝ်းၼႃႇ။ ပေႃးၼႂ်းႁိူၼ်းႁဝ်းလင်ၼိုင်ႈ ၽႂ်လႂ်ပဵၼ်ႁူဝ်ၼႃႈၶွပ်ႈၶူဝ်း ၽႂ်လႂ်ပဵၼ်ႁူဝ်ၼႃႈႁိူၼ်း ၽႂ်လႂ်ပဵၼ်ပေႃႈငဝ်ႈႁိူၼ်း ၵေႃႉၼၼ်ႉပဵၼ်ထီႉၼိုင်ႈၶႃႈ။ ပေႃႈႁဝ်းၼၼ်ႉလႄႈ ပဵၼ်ထီႉၼိုင်ႈၼႂ်းႁိူၼ်းႁဝ်း။ ပေႃးႁဝ်းၵႂႃႇၼႂ်းမုၵ်ႉၸုမ်းၼႆၵေႃႈ ၽူႈယႂ်ႇၵူၼ်းလူင်ႁဝ်း ဢၼ်ယႂ်ႇလိူဝ်ပိူၼ်ႈၼၼ်ႉ ပဵၼ်ထီႉၼိုင်ႈ။ ပေႃးႁဝ်းမိူဝ်းတီႈၵျွင်းၼႆၵေႃႈ မုၼ်ၸဝ်ႈၼၼ်ႉၼႃႇ ၸဝ်ႈသြႃႇတေႃႇၼၼ်ႉၼႃႇ ပဵၼ်ထီႉၼိုင်ႈ။ ပေႃးႁဝ်းတူၺ်းဝႃႈ ၼႂ်းၵမ်ႇၽႃႇလူး ၽႂ်ပဵၼ်ထီႉၼိုင်ႈ ၵေႃႈတႃဝၼ်းၼၼ်ႉၶႃႈၼႃႇ တႃဝၼ်းပဵၼ်ထီႉၼိုင်ႈ။ ၼိုင်ႈ ပွင်ႇဝႃႈတႃဝၼ်းၼႃႇ။ ၵမ်းၼႆႉ တူဝ်ႁႃႈၼႃႇ 1551 တူဝ်ႁႃႈၼႆႉ ပွင်ႇဝႃႈ ဝၼ်းၽတ်းၼႃႇ ဝၼ်းၽတ်း။ ဝၼ်းၽတ်းၼႆႉ ႁဵတ်းသင်လႄႈ ပိူၼ်ႈဝႃႈမၼ်းလီၼႃႇၼႆႉ ၵွပ်ႈပိူဝ်ႈဝႃႈ ၸဝ်ႈၸီႇဝၵၼၼ်ႉ ဢဝ်လုပ်ႇၸဝ်ႈယသေႉ 19 ၸဝ်ႈၶႃႈ။ ၸဝ်ႈယသေႉ ဢၼ်တီႈထဝ်ႈႁႄလႄႈ လွၼ်ႇၵႂႃႇလွၼ်ႇၵႂႃႇၼႆႉ ၵဵပ်းဢဝ်မႃး လုပ်ႇၶဝ်ၸဝ်ႈၼႆႉ 19 ပႃးၼႃႇ 19 ၸဝ်ႈ ဢဝ်မႃးတမ်ၽွင် ပေႃးတမ်ၽွင်ယဝ်ႉၼႆ ၶိုၼ်းၸွၵ်းၽႅၼ်ႇၶၢဝ် ပေႃးၸွၵ်းၽႅၼ်ႇၶၢဝ် ဢဝ်ၼမ်ႉၸိုမ်းသႅင်ႁူတ်း လႆႈပဵၼ်မႃး ၽီဝၼ်းၽတ်းၼႃႇၶႃႈ။ ၽီဝၼ်းၽတ်းၼႃႇ။ ၵွပ်ႈပိူဝ်ႈၼၼ် ၵူၼ်းဝၼ်းၽတ်းၼႆႉ ပိူၼ်ႈဝႃႈပဵၼ်ဝၼ်းၶူးၼႃႇၶႃႈ။ တီႈမိူင်းထႆးၼႆႉ ပိူၼ်ႈဝႃႈပဵၼ်ဝၼ်းၶူးၶႃႈ။ ပဵၼ်ၶူးပိူၼ်ႈ ပဵၼ်သြႃႇပိူၼ်ႈ ပဵၼ်ၽူႈသွၼ်ဢွၼ်လီ မေႃလၢတ်ႈႁႂ်ႈပိူၼ်ႈႁဵတ်းၸွမ်းတၢင်းလီ မေႃဢွၼ်ႁူဝ်ပိူၼ်ႈ ပႆသဵၼ်ႈတၢင်းမၢၼ်ႇမႅၼ်ႈ ၸွမ်းတြႃးၽဵင်ႇပဵင်း မီးၸႂ်ၽိူၵ်ႇၸိုၼ်ႈၶၢဝ်ၸႂ် မီးၸႂ်ၽိူၵ်ႇၸိုၼ်ႈၶၢဝ်သႂ် ၽႃႇၵၢင်ဝၢင်းၶိုင်ႈ။ ပေႃးထိုင်ဝၼ်းၽတ်းၼႆႉ ၵူၼ်းထႆးၶဝ်ဝႃႈပဵၼ်ဝၼ်းၶူးၼႃႇၶႃႈၼႃႇ ပဵၼ်ဝၼ်းၶူး။ ပေႃးဝႃႈဝႆႈၶူးၼႆၵေႃႈ ၶဝ်ၵေႃႈဝႆႈဝၼ်းၽတ်းၶႃႈၼႃႇ ဝႆႈဝၼ်းၽတ်း။ ပေႃးပဵၼ်ဝၼ်းၽတ်းၼႆႉ ၶဝ်ဝႃႈပဵၼ်ဝၼ်းလီတႃႇသေႇၶႃႈ ၼႂ်းမိူင်းထႆး။ ၶဝ်တႅမ်ႈဝႆႉဝႃႈ ဝၼ်းၽတ်းၼႃႇ ၽရိႁတ်ႉသပေႃးတီးၼႆႉ ၵႂၢမ်းထႆးၼႃႇ။ ပေႃးၵႂၢမ်းတႆးၵေႃႈဝႃႈ ဝၼ်းၽတ်းမႂ်ႇသုင်ၶႃႈၼႆႉၼႃႇ ဝၼ်းၽတ်းမႂ်ႇသုင်ၼႆႉၼေႃႈ။ သပႃႇတီးၼႆႉ သပေႃးတီး ဢၼ်လဵဝ်ၵၼ်ၼႃႇ သပႃႇတီးၼၼ်ႉၼႃႇၼေႃႈ။ မၼ်းပွင်ႇဝႃႈ ၶဝ်ႁၵ်ႉႁႄပိူၼ်ႈ ၶဝ်ၵျိူၵ်ႈႁႄပိူၼ်ႈၼႃႇ။ ၵျိူၵ်ႈတႄႉၵျိူၵ်ႈၵူႈဝၼ်း လီတႄႉလီၵူႈဝၼ်း ၵူၺ်းၵႃႈ ဢၼ်ၵူၼ်းယုၵ်ႉယွင်ႈဝႃႈပဵၼ်ဝၼ်းၶူးတႄႉ ပဵၼ်ဝၼ်းၽတ်း ဝၼ်းၽတ်းပဵၼ်တူဝ်ႁႃႈၶႃႈၼႃႇ။ မိူဝ်ႈၼႆႉ တူဝ်ၼိုင်ႈတင်းႁႃႈမႃးၸပ်းၵၼ် ပေႃးပွင်းၵၼ်လႆႈ ပေႃးဢဝ်တင်းႁႃႈတင်းၼိုင်ႈၼႆႉ ပွင်းၵၼ်ၼႆႉ လႆႈမႃးတူဝ်ႁူၵ်းၼႃႇ လႆႈမႃးတူဝ်ႁူၵ်း။ ၵွပ်ႈပိူဝ်ႈၸိူင်ႉၼၼ်လႄႈ ပေႃးတူဝ်ၼပ်ႉၽႂ်ၼႂ်းမၢႆၽူင်းမီး 1551 ၼႆႉ ပိင်ႇၺႃႇၵေႃႈလီ မဵတ်ႉတႃႇၵေႃႈလီ ၵူၼ်းၸွႆႈထႅမ်ၵေႃႈၼမ် ၵူၼ်းၵမ်ႉထႅမ်ၵေႃႈၼမ် ၵူၼ်းလူင်ၵေႃႈႁၵ်ႉ ၸႂ်ၵေႃႈလီ ပိင်ႇၺႃႇၵေႃႈလႅတ်းၼႃႇ မၼ်းယူႇၼႂ်းတူဝ်လဵဝ်ၵၼ်ၼၼ်ႉၶႃႈၼႃႇ။ ပေႃးၼႆ ပေႃႈမႄႈပီႈၼွင်ႉၶဝ် ၵူႈၵေႃႉၵူႈၵူၼ်းၶႃႈ သင်ဝႃႈ ၶႂ်ႈႁႂ်ႈပိင်ႇၺႃႇတူဝ်းတွၼ်း ၶႂ်ႈလၵ်းလႅမ်လိူဝ်ၵဝ်ႇ လၵ်းယဝ်ႉလၵ်းထႅင်ႈ လႅတ်းယဝ်ႉလႅတ်းထႅင်ႈ ႁူႉယဝ်ႉႁူႉထႅင်ႈ ၼႃႇ ပေႃးၽႂ်ၶႂ်ႈလီသေဢွၼ်တၢင်းသေၵဝ်ႇ ပေႃးဝႃႈၸၢတ်ႈပၢၼ်ႁဝ်း ၺၢၼ်ႇလီ ပိင်ႇၺႃႇလီ တၢင်းႁူႉတူဝ်တွၼ်း ၼမ်ၼမ် ပေႃးၼႆ ပေႃးတိုၵ်ႉလူဝ်ႇၸိူင်ႉၼၼ် လူဝ်ႇႁႃတူဝ်ၼပ်ႉ 15 မႃးသႂ်ႇဝႆႉၼႂ်းမၢႆၽူင်း လီၶႃႈဢေႃႈ။ ပေႃးဢမ်ႇလႆႈ 15 ၵေႃႈ 515 ၼႆၵေႃႈလႆႈၶႃႈၼႃႇ။ 515 ၼႆၵေႃႈလႆႈၶႃႈ။ ႁႃႈသွင်တူဝ် ဢဝ်ၼိုင်ႈယူႇၼႂ်းၵႄႈမၼ်းၼႃႇ။ တူဝ်ၼိုင်ႈၼႆႉ တႄႉၵေႃႈ မၼ်းဢၼ်ၶႅမ်ႉၶႅမ်ႉၼႆႉ မၼ်းပဵၼ် 15154 ၼႃႇၶႃႈဢေႃႈ။ 15154 မၼ်းၶႅမ်ႉၼႃႇၶႃႈ။ တႄႉၵေႃႈလီၶႃႈၼႆႉ 15154၊ 15159၊ 15156 ၼႆႉပဵၼ်တႆးၵေႃႉလီမၼ်းၶႃႈ။ ၶဝ်ပဵၼ်တႆးၵေႃႉလီၵၼ်ၼႃႇ။ ပေႃးပဵၼ်တႆးၵေႃႉလီၵၼ်ၼႆတႄႉ ဢမ်ႇတၢပ်ႈသပ်းလႅင်းဢွၵ်ႇယဝ်ႉၼေႃႈ။ တႆးၵေႃႉလီၵၼ်ၼႆႉၼႃႇ ၸူဝ်ႈတီႈၶဝ်ပဵၼ်တႆးၵေႃႉလီၵၼ်ၼၼ်ႉၼႃႇ ၼႃႇ ဝႃႈႁိုဝ်ၵေႃႈဝႃႈ မိူၼ်ၵၼ်ၼႃႇ ၼၼ်ႉၼႃႇ ၼႃႇ။ ပေႃးၶဝ်လႆႈမႃးၸူးၵၼ်ၼႆႉ ပေႃးတႆးၵေႃႉလီၵၼ်ၼႆႉၼႃႇ သဵင်ၶူဝ်ၶဝ်ပေႃးတဵမ်ႁိူၼ်းၼၼ်ႉလႄႈၼႆႉ ပေႃးပဵၼ်တႆးၵေႃႉလီၵၼ် ပေႃးပိူၼ်ႈမႃးထွမ်ႇ သူပႆဢုပ်ႇၵၼ်သင်ဢႃႈ သူပႆၵျေႃႇဢႃႈၼႆ တႆးၵေႃႉလီၵၼ်ၼႃႇ ဢဝ်ၺႃးၵၼ်ၵေႃႈပဵၼ်ၼႆ ၼႆႉၼႃႇ ၼၼ်ႉၶႃႈ။ တူဝ်ၼပ်ႉတူဝ်ၼိုင်ႈၼႆႉ တႆးၵေႃႉပဵၼ် ဢၼ်လုင်းသြႃႇလၢတ်ႈမိူဝ်ႈၵီႈၼႆႉ ၼိုင်ႈယူႇၸွမ်းႁႃႈၶႃႈၼႃႇ။ 154၊ 155၊ 156၊ 159 ၼႆႉ တႆးၵေႃႉလီမၼ်းၶႃႈၼႆႉ ၶဝ်ပဵၼ်ၸုမ်းဢၼ်လီၶႃႈ။ တူဝ်ၼပ်ႉ 15 ၽူႈလႂ်ၽႂ်လႆႈၸႂ်ႉယူႇၼႂ်းမၢႆၽူင်း ပေႃးၼႆၸိုင် မီးၵူၼ်းႁၵ်ႉလႄႈ မီးၵူၼ်းၸွႆႈထႅမ် သမ်ႉပေႃးႁွပ်ႈတူဝ်ဝႆႉၵူႈၽၢႆႇၵူႈတၢင်း ၵႂႃႇတၢင်းလႂ်ပႆတၢင်းလႂ် မီးၵူၼ်းၶွႆလႄႈ ပႂ်ႉပၼ်ႁႅင်း မီးၵူၼ်းလူင် ၽူႈယႂ်ႇၵူၼ်းလူင် ၵမ်ႉထႅမ်လႄႈ ၸွႆႈလိူဝ် သေဢမ်ႇၵႃး သင်ဝႃႈပဵၼ်လုၵ်ႈလဵင်ႉပိူၼ်ႈၵေႃႈ ပေႃႈလဵင်ႉႁၵ်ႉ မႄႈလဵင်ႉႁၵ်ႉတႄႉတႄႉ။ သင်ဝႃႈပဵၼ်ပေႃႈလဵင်ႉမႄႈလဵင်ႉ လႆႈၸႂ်ႉတူဝ်ၼပ်ႉ 15 ၵေႃႈ ပဵၼ်ပေႃႈလဵင်ႉဢၼ်မီးၸႂ်တြႃး ဢမ်ႇပေႉၵိၼ်ပိူၼ်ႈ ဢမ်ႇပေႉၵိၼ်ပိူၼ်ႈ ဢမ်ႇၶီႇၼဵၵ်းတဵၵ်းတဵင်ပိူၼ်ႈ ပဵၼ်ၵူၼ်းမေႃႁၵ်ႉၽဵင်ႇပဵင်း မီးၸႂ်တြႃးၽႃႇၵၢင်ဝၢင်းၶိုင်ႈ ပဵၼ်ၵူၼ်းဢၼ်ႁၼ်ၼႂ်းၵမ်ႇၽႃႇၼႆႉ ပဵၼ်ဢၼ်လီလၢႆလၢႆၼႆၶႃႈဝႃႈၼေႃႈ။ ပဵၼ်ဢၼ်လီ တူၺ်းပိူၼ်ႈၼႆႉၵေႃႈ တူၺ်းၽၢႆႇတၢင်းလီၵူၺ်းၼႃႇ။ ဢၼ်တီႈဢမ်ႇလီၼႆႉ ဝူၼ်ႉတႄႉၽၢႆႇလီၵူၺ်း ဝူၼ်ႉတႄႉဝႃႈ တေလီ တေလီ ၼႆၼၼ်ႉၼႃႇၼေႃႈ။ ဝူၼ်ႉလွင်ႈလီၵူႈယၢမ်း ဝူၼ်ႉလွင်ႈလီၵူႈၽၢႆႇၶႃႈ ၵူၼ်းၸႂ်ႉတူဝ်ႁႃႈ။ ယဝ်ႉၵေႃႈ ပဵၼ်ၵူၼ်းမီးပိင်ႇၺႃႇ ပဵၼ်ၵူၼ်းလၵ်းလႅမ် ပဵၼ်ၵူၼ်းၵတ်ႉၶႅၼ်ႇၼႂ်းၵၢၼ်ႁဵၼ်းႁူႉ ႁႃၶၢဝ်ႇ ႁႃၼမ်ႉၵတ်ႉ ႁႃပိင်ႇၺႃႇ ဢမ်ႇၼၼ်ၵေႃႈ ပဵၼ်ၵူၼ်းႁဵတ်းၵၢၼ်မၢၵ်ႈမီး ႁဵတ်းပၢႆးမၢၵ်ႈမီး လၵ်းလႅမ် လႄႈ မၢၵ်ႈမီးယွၼ်ႉတၢင်းလၵ်းလႅမ်ၶဝ်ၼႆၶႃႈ။ ၶဝ်ပဵၼ်ၵူၼ်းဢၼ်မေႃႁႃငိုၼ်း မေႃၵျၢမ်ႇ မေႃၶိုင် မေႃပွင် မေႃႁဵတ်းမေႃသၢင်ႈ မေႃလၢတ်ႈမေႃၸႃ မေႃႁဵတ်းၵေႃႉၵူၼ်း မေႃၶဝ်ႈၵႄႈဢွၵ်ႇၵၢင်ပိူၼ်ႈ မေႃၸွႆႈပိူၼ်ႈ မေႃယုၵ်ႉယွင်ႈပိူၼ်ႈ လႄႈ ၼႃႈၵၢၼ်ၶဝ်ၵေႃႈ ဢွင်ႇမၢၼ်ၵူႈမဵဝ်း။ သေဢမ်ႇၵႃး ၶဝ်ႁဵတ်းၵၢၼ်သင်ၵေႃႈယဝ်ႉ ၶဝ်တေဝၢင်းၽႅၼ်ဝႆႉဢွၼ်တၢင်းယဝ်ႉ ၸင်ႇၵွႆႈႁဵတ်းလွၼ်ႉလွၼ်ႉ။ ပေႃးၶဝ်ပႆႇလႆႈဝၢင်းၽႅၼ်လီ ၶဝ်ဢမ်ႇပႆႇႁဵတ်း ပႆႇလူင်းမိုဝ်း ပႆႇႁဵတ်းၶႃႈၼေႃႈ ပႆႇႁဵတ်းတူဝ်ထူပ်းၼႆႉ။ ပေႃးဢမ်ႇပႆႇလႆႈဝၢင်းၽႅၼ်ယဝ်ႉ ၶဝ်ဢမ်ႇႁဵတ်းတူဝ်ထူပ်းလႃးလႃး။ ပဵၼ်ၵူၼ်းဢၼ်ၸႂ်လီ မီးမဵတ်ႉတႃႇ ယဝ်ႉၵေႃႈ ပဵၼ်ၵူၼ်းဢၼ် ၸႂ်သိုဝ်ႈၸႂ်ယူဝ်း ၸႂ်ၽိူၵ်ႇၸိုၼ်ႈၶၢဝ်သႂ် မီးတြႃးယူႇဝႆႉၼႂ်းၸႂ်တႃႇသေႇ။ ပဵၼ်ၵူၼ်းဢၼ်ႁၼ်ၽႂ်ၵေႃႈ ၶႂ်ႈပွင်ပဵၼ်တႆးၵေႃႉတိၵ်းတိၵ်း ႁဵတ်းႁႂ်ႈမုၵ်ႉၸုမ်းမုၵ်ႉၵေႃ ၼမ်ၶိုၼ်ႈမႃးထႅင်ႈ တႆးၵေႃႉၼမ်ၶိုၼ်ႈမႃးထႅင်ႈ။ ပဵၼ်ၵူၼ်းလႅတ်း ပဵၼ်ၵူၼ်းလၵ်းလႅမ် ႁဵတ်းႁႂ်ႈပိူၼ်ႈတင်းလၢႆႁၵ်ႉၶဝ်။ ပဵၼ်ၵူၼ်းဢၼ်ႁႃငိုၼ်းလႅတ်း ႁႃငိုၼ်း ၵႃႉၶၢႆမၢၵ်ႈမီး ၵႄႈလႅတ်းတႄႉတႄႉၼႃႇ။ ႁဵတ်းသင်ၵေႃႈၶႅမ်ႉလႅပ်ႈၼႃႇ ၼမ်ႉၸႂ်ၵေႃႈလီ ဢင်ႇၵႃႇလၵ်ႉၶၼႃႇ တူၺ်းၽၢႆႇၼွၵ်ႈၵေႃႈ လီၼပ်ႉယမ် ပဵၼ်ၵူၼ်းဢၼ်မီးၽဝၸၢတ်ႈပၢၼ် လီတႄႉတႄႉၼႃႇၶႃႈၼေႃႈ။ ဢၼ်ၼႆႉၶႃႈ ပေႃႈမႄႈပီႈၼွင်ႉၶဝ် သင်ဝႃႈၽူႈလႂ်ၽႂ်ၶႂ်ႈတူၺ်း လီဢမ်ႇလီၼႆၵေႃႈ ထွမ်ႇဢၼ်လုင်းသြႃႇလၢတ်ႈႁႂ်ႈၵေႃႈ သိုဝ်ႉဢၼ်ၵူၺ်းလႃႈၼႃႇ။ 15 ၶႃႈ ၶႅမ်ႉတႄႉတႄႉၶႃႈၼေႃႈ။ 15 ဢၼ်ဝႃႈမိူဝ်ႈၵီႈၼႆႉၼႃႇ။ ၵမ်းၼႆႉ သိုပ်ႇသေၼႆႉၵေႃႈ ၶႃႈတေတူၺ်းပၼ် ဢၼ်ၸိူဝ်းပေႃႈမႄႈပီႈၼွင်ႉႁဝ်း ထၢမ်ၶဝ်ႈမႃးဝႃႈ ယွၼ်းဢႃးၵူဝ်းယႂ်ႇယႂ်ႇၼမ်ၼမ်ၶႃႈ။ ဢႃးၵူဝ်းတူၺ်းပၼ်မၢႆၸၢၵ်ႈလၢတ်ႈၶႃႈ ဢိၼ်းၸွင်ႇလီၶႃႈ ပေႃႈလုင်းသြႃႇ။ ပူႇသႃႇမိူင်းလႄႈ တူၺ်းပၼ်ၼိၼ်ႉၶႃႈလူး။ ယွၼ်းဢၵူဝ်းယႂ်ႇယႂ်ႇၼမ်ၼမ်ၶႃႈ ၼႆၶႃႈၼေႃႈ။ ၶႃႈၵေႃႈယိၼ်းၼႂ်းႁူၶႃႈၸိူင်ႉၼၼ်ၼႃႇ။ မႂ်ႇသုင်ၶႃႈ ယိၼ်းၸူမ်းၶႃႈ။ ၶႂၢမ်းလၵ်ႉၼႂ်းၸႂ်ၼႆၶႃႈ တၢင်းႁၵ်ႉၼႂ်းၸႂ် 082-418-9421။ ဢၼ်ၼႆႉဢမ်ႇလီၶႃႈ 18 တင်း 21 ၼႆၶႃႈ တေဢမ်ႇလူဝ်ႇလႆႈလႅၵ်ႈမႂ်ႇၶႃႈၼေႃႈ။ ယွၼ်းဢၵူဝ်းယႂ်ႇယႂ်ႇၼမ်ၼမ် တူၺ်းပၼ်သေၵမ်းၶႃႈ ၼႆၶႃႈ။ ဢေႃႈ တူၺ်းၶႃႈ တူၺ်းၶႃႈ ဢေႃႈၼေႃႈ။ 096-953-56033 ၼႆၶႃႈၼေႃႈ။ ဢၼ်ၼႆႉၵေႃႈ ပႆႇၶႅမ်ႉၶႃႈ 60 ၵေႃႈဢမ်ႇလီ 03 ၵေႃႈဢမ်ႇပႆႇၸႂ်ႈၶႃႈၼေႃႈ။ ထႅင်ႈဢၼ်ၼိုင်ႈၶႃႈၼေႃႈ 094-5066-2156 ၼႆၶႃႈ။ ဢၼ်ၼႆႉၵေႃႈမီး 21 ၶႃႈၼေႃႈ။ ပႆႇၸႂ်ႈၶႃႈ ပႆႇလီၶႃႈ ႁႃမႂ်ႇၶႃႈ ၼႃႈ။ လႅပ်ႈတေမီးသီႇဝိူဝ်းဝႆႉၼႃႈ။ တႅမ်ႈၽိတ်းၶႃႈယဝ်ႉ။ ၵေႃႉလဵဝ်ၵၼ်ၵူၺ်းၼႆႉ ပဵၼ်ၵေႃႉလဵဝ်ၵၼ် တႅမ်ႈသွင်တီႈၶႃႈ။ ဢဝ်ၶႃႈ ပွင်ႇၸႂ်လႅင်းၸႂ်ဢဝ်ၶႃႈ။ ၶမ်းဢွင်ႇၼႃႈ 097-696-51192 ၵေႃႈဝႃႈမီး 76 ၶႃႈ။ ပေႃးမီး 76 လႆႈပဵၼ်ၸႂ်ႈၶႃႈၼေႃႈ။ ႁႃမႂ်ႇၶႃႈ။ ดูเบอร์ให้หน่อยครับ ၼႆဝႃႈ ၸိုဝ်ႈတႄႉဢမ်ႇႁူႉၶႃႈၼေႃႈ။ တီးၸၼ်ႇတ တီးၸၼ်ႇတ 084-3657-464 ဢၼ်ၼႆႉလႆႈၶႃႈ ၸႂ်ႉလႆႈၶႃႈ။ လႅင်လႅင်ၼႆၶႃႈ 094-2957-634 ဢၼ်ၼႆႉမီး 76 ၶႃႈ။ လႅင်လႅင်ၼႆႉ ယႃႇပေၸႂ်ႉ ႁႃမႂ်ႇၶႃႈ။ ၵႅဝ်ႈ လူးဝီး 094-356-4120 ဢၼ်ၼႆႉ ႁႃမႂ်ႇၶႃႈၼေႃႈ။ ၽၼ်လီ 089-482-3470 ဢမ်ႇၶႅမ်ႉၶႃႈ ႁႃမႂ်ႇၶႃႈ ႁႃမႂ်ႇၶႃႈ။ สวัสดีอาจารย์ ดูเบอร์ให้หน่อย 093-778-2468 မၼ်းမီး 37 ၶႃႈ။ 37 ၼႆႉ တုၵ်ႉၶတူဝ် တုၵ်ႉၶၸႂ်ၶႃႈ။ လီ ထႅင်ႈပိူဝ်းၼိုင်ႈ 094-415-2953 ဢေႃႈ ၸႂ်ႉၼႆၶႃႈၼႃႈ။ ၸႂ်ႉ 094-415-2953 ၸႂ်ႉၼႆၶႃႈၼႃႈ။ ၸႂ်ႉၼႆၶႃႈ။ လႅင်လႅင် 099-243-9483 ၸွင်ႇၶႅမ်ႉၶႃႈ ၼႆၶႃႈၼႃႈ။ ၼႆႉတႄႉ တေႃႇတႄႉၸႂ်ႉလႄႈၶႃႈၼႃႈ။ တေႃႇတႄႉ တေႃႇတႄႉၸႂ်ႉလႄႈၼႃႈ။ လုင်းသြႃႇ တူၺ်းပၼ်မၢႆၽူင်း ၸွင်ႇမၼ်းလီၶႃႈ ၼႆၼေႃႈ။ 099-451-1836 ဢေႃႈ ဢမ်ႇလီၶႃႈ မၼ်းမီး 18 ၶႃႈ။ ဢေႃႈ 18 တႄႉ ဢမ်ႇၸႂ်ႈၶႃႈၼေႃႈ။ ၵမ်းၼႆႉ คนไม่จำเป็น 062-695-8656 ဢေႃႈ လူဝ်ႇၶႅမ်ႉၸႃႉၶႃႈ ၶႅမ်ႉၸႃႉၼႃႈ။ มองวันไตพร้อมกัน 094-887-59 ၵၼ်ႇတေႃးၶႃႈ 5899 ၼႆႉၵေႃႈ ၵျႃႉၶႃႈ ၸႂ်ႉလႄႈၼႃႈ။ ၸၢႆးလၢဝ် 094-462-29805 ႁႃမႂ်ႇၶႃႈ။ ႁႃႈသုၼ် မီးတူဝ်လဵဝ်ၵၼ်ၼႃႈ။ ၼၢင်းထူၺ်း 062-015-6200 လႄႈ 063-436-2348 ၸႂ်ႉဢၼ်တၢင်းလင်ၼၼ်ႉၼႃႈလူး၊ ဢၼ်တၢင်းၼႃႈၼၼ်ႉ ပႅတ်ႈႁႂ်ႈၼႃႈ သုၼ်ၼမ်ၼႃႈ။ ၼႃႈ မႂ်ႇသုင်ၶႃႈ ပူႇသြႃႇ 062-978-5156 လီၶႃႈဢေႃႈ လီၶႃႈဢေႃႈ။ ၼၢင်းၼၢင်း 094-027-11737 ၼႃႈ တူဝ်ၵေႃႈတုၵ်ႉၶ ၸႂ်တုၵ်ႉၶ ၼႃႈ 37 ၼႆႉ ဢဝ်ပႅတ်ႈႁႂ်ႈ။ မွၼ်ႇၸိုဝ်ႈ 083-954-2282 ဢၼ်ၼႆႉတႄႉၶႃႈ။ 089-769-1422 ဢၼ်ၼႆႉဢမ်ႇလီ ဢဝ်ပႅတ်ႈႁႂ်ႈ မၼ်းမီး 76။ 0863577908 ဢၼ်ၼႆႉၵေႃႈ ႁႃမႂ်ႇၶႃႈ ၶႅမ်ႉ။ ၼူ ၽလူႉ 09261567338 ႁႃမႂ်ႇၶႃႈ။ ဢွင်ႇပႃႉ 0854989563 ၼႆၶႃႈ။ မွင်ဝၼ်းတႆး 0987854283 ၼႆႉ ၸႂ်ႉလႆႈၶႃႈၼေႃႈ ၸႂ်ႉလႆႈၶႃႈ။ ယိၼ်းၸူမ်းတီႈၶႃႈ တူၺ်းပၼ်မၢႆၽူင်း ဢေႃႈၶႃႈ ယိၼ်းၸူမ်းၶႃႈ။ ၸူမ်းဝႃႈၸူမ်းဢႃႈ ပေႃးတႅမ်ႈလိၵ်ႈတႆးမႃးၼႆၵေႃႈ ၸူမ်းၼႃႇၼႃႇ။ ပေႃးႁဝ်းၵႂႃႇၼႂ်းမိူင်းထႆးၼႆႉ ပေႃးပဵၼ်လၢၼ်ႉၶမ်းၼႆႉ လီႁၵ်ႉၵူႈတီႈၼေႃႈ။ ပေႃးဝႃႈလၢၼ်ႉၶမ်းၼႆႉ ၶဝ်တေတႅမ်ႈတူဝ်လိၵ်ႈတႆးဝႆႉၵူႈတီႈၵူႈတီႈၼႃႇ လီႁၵ်ႉၼႃႇ။ ပေႃးႁၼ်လိၵ်ႈတႆးၼႆႉ လီႁၵ်ႉၼႃႇ။ ႁဝ်းၵႂႃႇဝႆႈၵျွင်းထႆးတီႈၼိုင်ႈဢႃႈ တီႈတူၼ်ႈမႆႉၼႂ်းဝၢင်းၵျွင်းၶဝ် တႅမ်ႈဝႆႉဝႃႈ လီႁၵ်ႉၶိူဝ်းတႆးၼႆဝႃႈ။ ႁဝ်းၵႂႃႇထၢႆႇႁုပ်ႈၵိုၵ်းၵမ်းလဵဝ်ဢႃႈ။ ၶဝ်ၸင်ႇဝႃႈ ဢိူဝ်ႈ မႃးဝႆႈတီႈၵျွင်း ယင်းပႆႇၶိုၼ်ႈမိူဝ်းၼႂ်းၵျွင်း မႃးထၢႆႇႁုပ်ႈယဝ်ႉလႃႈ။ ၵေႃႈႁၼ်ပၢႆႉၼႆႉလႄႈ ၶႅမ်ႉၼႃႇ။ တိုၼ်းတေပဵၼ်ၽႂ် မုၼ်ၸၢင်းၼႂ်းၵျွင်းပဵၼ်တႆးယူႇ ၵေႃႈတႅမ်ႈဝႆႉဝႃႈ လီႁၵ်ႉၶိူဝ်းတႆးၼႆႉ ၶႅမ်ႉဝႃႈ ၶႅမ်ႉဝႃႈၼႃႇ။ ဢူးၼႆႉၼေႃႈ ဢၼ်ၼႆႉၵေႃႈ သုၼ်ၼမ်ၼႃႇၶႃႈ 09698406008 ၼႆၶႃႈ သုၼ်ၼမ်ၼႃႇ ပႅတ်ႈႁႂ်ႈၼႃႇ။ ႁွမ်ၶမ်းၼႆၶႃႈ 092935301 ဢဝ်ပႅတ်ႈႁႂ်ႈၼႃႇ လီၶႃႈ။ ယဝ်ႉၵေႃႈ ႁၵ်ႉတႄႉ ရၵ်ႉထႄႉ ၸိုဝ်ႈဝႃႈ ၸၢမ်မႂ်ႇ ဢေႃႈ ၸိုဝ်ႈဝႃႈ ၸၢမ်မႂ်ႇ 0920056299 ၼႃႇ သုၼ်ၼမ်ၼႃႇၶႃႈ။ 56299 တႄႉ ၶႅမ်ႉထူၼ်ႈၼေႃႈ။ ၵေႃႈ ၵႃႈသုၼ်ၼႂ်းၵၢင်ၼမ်ၼႃႇ။ ႁႃမႂ်ႇၵၼ်ၼႃႇ။ လႅင်လႅင်ၼႃႇ လႅင်လႅင်ၵေႃႈ 0824808493 ၼႃႇ လႅင်လႅင်ၼႆႉၼႃႇ။ ပေႃးပဵၼ် 08 ၼႆႉ လီၵူဝ် ယႃႇပေၸႂ်ႉ ႁႃမႂ်ႇၶႃႈ။ တီႈၸၼ်ႇတႃႉ 0860228462 ၼႃႇ 228462 ၼႆႉ လီၵူႈတူဝ်။ ၵႃႈၼႂ်း တၢင်းၼႆႉသမ်ႉမီး 02 ဢႃႈ ႁႃမႂ်ႇၶႃႈ။ ပေႃးၵႂႃႇသိုဝ်ႉမႂ်ႇၵေႃႈ 0 ဢဝ်တူဝ်လဵဝ်ၵူၺ်းဢႃႈၼႃႇ။ ယွၼ်းႁႂ်ႈ ဝႆႉၸႂ်ယဵၼ်ၸႂ်ယၢဝ်း ဝႆႉၸႂ်ၵတ်းၵတ်း ဝႆႉၸႂ်လီလီ ဝႆႉၸႂ်ၵတ်းၵတ်း ဝႆႉၸႂ်ယဵၼ်ယဵၼ် ဝႆႉၸႂ်ယၢဝ်းယၢဝ်း လိူၵ်ႈၶႅမ်ႉၶႅမ်ႉ ၵႂႃႇလၢႆလၢႆတီႈ ပေႃးႁဝ်းၵႂႃႇသိုဝ်ႉမၢႆၽူင်းၼႆႉ ပေႃးတီႈလႂ်မီး 0 ၼမ် ယႃႇပေသိုဝ်ႉ ၵႂႃႇသိုဝ်ႉႁႂ်ႈ 0 မၼ်းမီးတူဝ်လဵဝ်ၵူၺ်းၶႃႈၼႃႇ။ ႁႂ်ႈ 0 မီးတူဝ်လဵဝ်ၵူၺ်း။ 0868393365 ဢိူဝ်ႈ ၼႆႉၶႅမ်ႉၸႂ်ၼႆႉ ၵေႃႈၼႆႉတႄႉ မေႃလိူၵ်ႈၵႄႈ ယိၼ်းလီၸွမ်းဢႃႈ ယိၼ်းၸူမ်းၸွမ်းဢႃႈ မီးပိူဝ်ႇလီဢႃႈၼႃႇ လႆႈပိူဝ်ႇလီဢႃႈၼႆႉ ၸွမ်မိူင်း 0993822456 ဢလူဝ်းလူဝ်း ဝႆႉၶႅမ်ႉတႄႉတႄႉၼႆႉ လုင်းသႃႇၸဝ်ႈပေႃးၶွႆဢၼ်ၼႆႉလႄႈၼႃႇ ၶႅမ်ႉၸႂ်ၶႃႈ။ 0993822456 ၶႅမ်ႉတႄႉတႄႉၶႃႈ ပေႃႈမႄႈပီႈၼွင်ႉၶဝ်။ 0943175495 မၼ်းမီး 31 ၶႃႈ ပေႃႈမႄႈပီႈၼွင်ႉၶဝ် မီး 31 ၶႃႈ မီး 31။ ပေႃးမီး 31 ၼႆႉ မၼ်းၶႅမ်ႉၶႃႈ မၼ်းဝႃႈ ၵူၼ်းၸႂ်ႉ 31 ႁိုဝ် 13 ၼႆႉၼႃႇ ပေႃးၽႂ်မီး 31 ၼႆႉ ပဵၼ်ၵူၼ်းတေႃးသယႂ်ႇ ၸႂ်ပိတ်း ၸႂ်ၵျၢမ်း ၸႂ်လမ်ငၢႆႈ မီးၽေးၵိုင်ႉၵၢင်ႉၼႃႇၶႃႈၼေႃႈ။ ယဝ်ႉၵေႃႈ မၼ်းမီးလၢပ်ႈၶႃႈ 31 ၼႆႉ မၼ်းမီးလၢပ်ႈၼႃႇ။ 094462298050 မၼ်းၵေႃႈမီး 8050 တႄႉ ပိူၼ်ႈယႃႇပေၸႂ်ႉၶႃႈ ႁႃမႂ်ႇၼႃႇ။ ၼႆၼႆၵေႃႈ မႃးႁႃငိုၼ်းၼေႃႈ၊ ၼႆၼႆၵေႃႈ ႁဵတ်းႁႂ်ႈၶႅမ်ႉၶႅမ်ႉ တူဝ်ႁဝ်းၼႆႉ။ ဢၼ်လႂ်ပိူၼ်ႈဝႃႈမၼ်းလီ ပႅတ်ႈသဵင်ႈသဵင်ႈ၊ ဢၼ်လႂ်ပိူၼ်ႈဝႃႈလီ ဢဝ်မႃးၼႃႇ၊ ဢဝ်မႃး ဢဝ်မႃး ဢဝ်မႃး။ မဵဝ်းလႂ်ပိူၼ်ႈဝႃႈလီ ဢဝ်မႃးတႄႉတႄႉ၊ ပေႃးမဵဝ်းလႂ်ပိူၼ်ႈဝႃႈဢမ်ႇလီ 888 မိူၼ်ၸိူင်ႉၼင်ႇ တြႃးႁေႃးဝႆႉဝႃႈ ဢၼိၵ်ႉၸ ဢမ်ႇမၼ်ႈဢမ်ႇမႄး ၼၼ်ႉၼႃႇ။ ဢီႈသင်ၵေႃႈ ဢမ်ႇၸႂ်ႈၶွင်ႁဝ်းမဵဝ်းလူး။ ၸူဝ်ႈႁဝ်းဢမ်ႇပႆႇတၢႆၵူၺ်းၼႃႇ ႁဝ်းလႆႈပိုင်ႈၼႃႇ၊ ၸူဝ်ႈဢမ်ႇပႆႇတၢႆၵူၺ်း လႆႈပိုင်ႈၼႃႇ။ ပေႃးၸိူင်ႉၼၼ် ႁဝ်းလူဝ်ႇလိူၵ်ႈဢၼ်လီလီၶဝ်ႈမႃးဝႆႉ ႁဵတ်းၵေႃႉႁဝ်း။ ပေႃးဢမ်ႇလီၵေႃႈ ယႃႇပေၸႂ်ႉၼႃႇ၊ လိူၵ်ႈဢဝ်ဢၼ်လီ။ ယိၼ်းၸူမ်းယဝ်ႉၶႃႈ တီႈတူၺ်းပၼ်။ ယိၼ်းၸူမ်းၶႃႈ တီႈတႅမ်ႈလိၵ်ႈတႆးမႃးၼႆႉ ယိၼ်းၸူမ်းၼႃႇ ၸူမ်းတႄႉတႄႉ။ 0634718204 ဢၼ်ၼႆႉမၼ်းမီး 18 မီး 18 ၶႃႈ၊ 18 လႆႈပိူၼ်ႈၸႂ်ႉၶႃႈ။ ယဝ်ႉၵေႃႈ 0947876714 ဢၼ်ၼႆႉမီး 76 ၶႃႈ ပိူၼ်ႈၸႂ်ႉ 76 ၼႆႉပိူၼ်ႈၸႂ်ႉ ဢဝ် 8 ႁႂ်ႈ 0628278472 ဢၼ်ၼႆႉ 72 ပိူၼ်ႈၸႂ်ႉၶႃႈ ဢဝ် 8 ႁႂ်ႈႁႃမႂ်ႇ။ သၼ်လွႆမႄႈမိူင်းတႆး ပွတ်းၵၢင် 0868393365 ၼႆႉၵႃႈ ၵႃႈလီတႄႉတႄႉၼႆႉ လီတႄႉတႄႉ။ ၼၢင်းယူၼ်း ၼၢင်းၼူၼ်းၼႆႉၼေႃႈ ၼၢင်းၼူၼ်း ၼၢင်းၼူၼ်း မိူင်းသူႈ 0804877925။ ပေႃးဝႃႈႁဝ်း ပေႃးသြႃႇဝႃႈ ပေႃးဝႃႈႁဝ်းၶႅပ်းၼႆ သုၼ်မီးတူဝ်လဵဝ်ၵူၺ်းၼႃႇ ၼႃႇ ယႃႇပေပေႃးၸႂ်ႁိုင်ၼႃႇ။ 0854989563 ယဝ်ႉၵေႃႈ ၶႅမ်ႉၵႃႈ ဢၼ်ၼႆႉၶႅမ်ႉ မႂ်းပေႉမေႃလိုမ်းငၢႆႈ ဢၼ်ၼႆႉၼႆႉ မီးသုၼ်ဢႃႈ သုၼ်ၼမ်ၼႃႇ 0823099228 ၼႃႇ။ ပေႃးႁႃငိုၼ်းႁေ ပေႃးမီးငိုၼ်းၼမ် ႁဝ်းၵေႃႈသိုဝ်ႉမႂ်ႇ ထႅင်ႈဢၼ် ဢၼ်ၶႅမ်ႉၶႅမ်ႉၼႃႇ။ 0932873242 ဢၼ်ၼႆႉမီး 73 ၶႃႈ ႁႃမႂ်ႇၶႃႈ။ 0864233497 ဢၼ်ၼႆႉလီၶႃႈ။ ယိၼ်းလီယိၼ်းၸူမ်းၶႃႈ ပေႃႈမႄႈပီႈၼွင်ႉၶဝ်။ မိူဝ်ႈၼႆႉ ၶၢဝ်းယၢမ်းတဵမ်ဢႃႈ၊ မိူဝ်ႈၽုၵ်ႈမႃးႁူပ်ႉၵၼ်ထႅင်ႈ၊ မိူဝ်ႈၽုၵ်ႈမႃးဢုပ်ႇၵၼ်ထႅင်ႈၶႃႈ။ မိူဝ်ႈၼႆႉၵေႃႈ ယိၼ်းလီယိၼ်းၸူမ်းၶႃႈ တီႈမႃးၵေႃႉႁဝ်းၶႃႈ ၼႂ်းလၢႆးၵၢၼ်သြႃႇၸိၼ်းသေ ယွၼ်းသူးပေႃႈမႄႈပီႈၼွင်ႉၶဝ် ၶိုၼ်ႈယႂ်ႇမႂ်ႇသုင် ၵူႈၵေႃႉၵူႈၵူၼ်း၊ ယွၼ်းႁႂ်ႈယူႇလီမီးငိုၼ်း ႁၢင်ႈလီၵိုၵ်းပိုၼ်း ၵူႈၵေႃႉၵူႈၵူၼ်းၶႃႈ။ မႂ်ႇသုင်ၶႃႈ။